ပေႃးတေဝႃႈမီး ၶဵတ်ႇဢၼ်လႆႈၼိပ်ႉပၢၼ်ႇၵေႃႈယဝ်ႉ ၶဵတ်ႇဢၼ်ဢမ်ႇၵႂႃႇ ဢၼ်ၵႂႃႇငရၢႆး မီးႁႃႉ ပေႃးၼႆ ၶဵတ်ႇၵႂႃႇငရၢႆးၼႆႉ မီးၵူႈၶိင်ႇ မီးၵူႈၶိင်ႇဢႃႈ။ ပေႃးဢမ်ႇႁူႉသဵတ်ႈၸႃႇတြႃး ဢမ်ႇႁၼ်သဵတ်ႈၸႃႇတြႃး ဢမ်ႇပႄႇလႆႈတိတ်ႉထိ ပေႃးၼႆတႄႉ တၢင်းၵႂႃႇငရၢႆးၼႆႉ မီးၶဵတ်ႇမၼ်း မီးၵူႈၶိင်ႇ။ ၶၢဝ်းတၢင်းတႃႇတေၵျၢင်ႉၵမ်ၵႂႃႇၼိပ်ႉပၢၼ်ႇၼႆႉ မီးၶၢဝ်းယၢမ်းမၼ်း မီးဢႃႈ မီးဢႃႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ၶဵတ်ႇၶၢဝ်းယၢမ်းဢၼ်ၽြႃးပဵၼ်ၸဝ်ႈ ပွင်ႇပွင်ႇပၢင်းမႃးၼၼ်ႉ ၸင်ႇတေပဵၼ် ၶဵတ်ႇဢၼ်ႁဵတ်းၵၢၼ်တၢင်းၵႂႃႇၼိပ်ႉပၢၼ်ႇလႆႈ။ လိူဝ်သေၼၼ်ႉ ပဵၼ်ၶဵတ်ႇၶၢဝ်းၵႂႃႇသင်ႇသရႃႇ ၽီသၢင်သတ်းၵူၼ်းသေ ပဵၼ်ၶဵတ်ႇၶၢဝ်းၵႂႃႇဢပႄႇငရၢႆး ၼႆႉတႄႉ မီးၶိင်ႇမၼ်း ၵႂႃႇလႆႈၵူႈၶိင်ႇ။ သြႃႇၵေႃႈ ၸၢင်ႈလူဝ်ႇ လူဝ်ႇ ဢၼ်ဢွၼ်ၵႂႃႇငရၢႆးၼႆႉ ဢီႈသင်လႃႇ။ ဢၼ်ဢွၼ်ၵႂႃႇငရၢႆးၼႆႉ မၼ်းၸႂ်ႈလႄႈဝႃႈ မၼ်းဢမ်ႇလူဝ်ႇသြႃႇၼႆႉ ၵွပ်ႈပိူဝ်ႈဢီႈသင်လႃႇ။ ဢၼ်ဢွၼ်ၵႂႃႇငရၢႆးၼႆႉ ၵွပ်ႈပိူဝ်ႈမၼ်းမီးဝႆႉၵႃႈတီႈၼႂ်းၶၼ်ႇထႃႇႁဝ်း မီးဝႆႉၵႃႈလႂ်။ ဢၼ်ဢွၼ်ၵႂႃႇငရၢႆးၵေႃႈ ၸင်ႇလုၵ်ႉတၢင်ႇတီႈမႃးႁိုဝ်၊ ဢမ်ႇလုၵ်ႉတၢင်ႇတီႈမႃး၊ ဢမ်ႇလုၵ်ႉတၢင်ႇတီႈမႃးၼႆႉ မိူၼ်ၼင်ႇဝႃႈ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိ တရတ်ႉတတိတ်ႉထိ ဥၵ်ႉသေႇတတိတ်ႉထိ တိတ်ႉထိလူင်ၼႆႉ ၸင်ႇလုၵ်ႉတၢင်ႇတီႈမႃးႁိုဝ်၊ လုၵ်ႉဢဝ်တီႈဢၼ်ဢယူႇၽိတ်း ဝူၼ်ႉၽိတ်း ႁၼ်ၽိတ်း ၵျၢင်ႉၽိတ်း ၸိူဝ်းၼႆႉႁေ ၵႂႃႇငရၢႆးလွၼ်ႉလွၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တိတ်ႉထိၼႆႉ မီးၵႃႈလႂ်လႃႇ တိတ်ႉထိ ပွတ်းတၢၼ်ႇ ၼၢမ်ၸုၵ်းတိၼ်ႁဝ်းယဝ်ႉၼေႃႈ။ ၼၢမ်ၸုၵ်းတိၼ်ႁဝ်းၼႆႉ ပေႃးမူင်ႇဢွၵ်ႇပႅတ်ႈမၼ်းၵေႃႈ တေၶမ်ယူႇၼႂ်းၼိူဝ်ႉၼႂ်းၼင်ႁဝ်း ၼႂ်းတိၼ်ႁဝ်းၼၼ်ႉၵူၺ်း။ ၶၢမ်ႇတၢင်းၸဵပ်းမၼ်း ၶၢမ်ႇတၢင်းယဵၼ်းမၼ်းၵူၺ်း။ ၸင်ႇဝႃႈ တိတ်ႉထိလူင်ၼႆႉ ပေႃးဢမ်ႇထွၼ်ထွတ်ႇထူၺ်ႈလႆႈ ပေႃးၼႆၵေႃႈ တၢင်းၵႂႃႇဢပႄႇငရၢႆးၼႆႉ ဢမ်ႇပိၵ်ႉလႆႈၼႆ တြႃးၵေႃႈ ၵမ်ႈၵမ်ႈႁေႃးယူႇၼေႃႈ။ ၸင်ႇဝႃႈ တိတ်ႉထိၼႆႉ မၼ်းၶူတ်းၶူၺ်ႇလူင်းဝႆႉၵႃႈလႂ်၊ ၶမ်လူင်းဝႆႉၵႃႈလႂ်၊ သဵပ်ႇလူင်းဝႆႉၵႃႈလႂ်ၼႆ ဢမ်ႇလူဝ်ႇႁူႉဢႃႈ။ ပေႃးဢမ်ႇႁူႉဝႃႈၼႆ ၸၢင်ႈတေၸၢင်ႈဢဝ်ဢွၵ်ႇပႅတ်ႈႁိုဝ်၊ ၸၢင်ႈဢဝ်ဢွၵ်ႇပႅတ်ႈ။ ၵွပ်ႈပိူဝ်ႈၸိူင်ႉၼႆ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ တႃႇတေၼႄပၼ်တိတ်ႉထိ ဢၼ်သဵပ်ႇတႅင်းဝႆႉ ၼႂ်းၶၼ်ႇထႃႇလူင်ႁဝ်းၼၼ်ႉ ပတိၸ်ႉၸသမုပ်ႉပၢတ်ႈ တေထုၵ်ႇဢွၵ်ႇၼႄ တေၶွၵ်ႈဢွၵ်ႇပႅတ်ႈလႆႈ။ ပေႃးဢမ်ႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈ ပေႃးၼႆ ဢမ်ႇၸၢင်ႈၶွၵ်ႈဢွၵ်ႇ ဢမ်ႇၸၢင်ႈမူင်ႇဢွၵ်ႇ ဢမ်ႇၸၢင်ႈထွၼ်ဢွၵ်ႇလႆႈ တိတ်ႉထိ။ ၵွပ်ႈပိူဝ်ႈၸိူင်ႉၼၼ် ဢွၼ်တၢင်းတႃႇတေမူင်ႇဢွၵ်ႇ ၶွၵ်ႈဢွၵ်ႇ ၸၼ်ဢွၵ်ႇလႆႈ တိတ်ႉထိၼႆႉ တေလႆႈၸၼ်ဢွၵ်ႇၵႃႈလႂ် ပေႃးၼႆ ၵႃႈတီႈၼိူဝ်ၶၼ်ႇထႃႇငႃးပႃး မီးဝႆႉဢီႈသင်။ ပႃႇလိတေႃႇၽြႃးပဵၼ်ၸဝ်ႈဝႃႈ ရူႇပႃႇယုင်ႇ တတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽေႃးထပ်ႉပႃႇယုင်ႇ ႁွင်ႉဝႃႈဢီႈသင်။ ဢႃႇယုင်ႇႁူၵ်းပႃး ႁွင်ႉဝႃႈဢီႈသင်။ ဢႃႇယုင်ႇႁူၵ်းပႃး ဢႃႇယုင်ႇႁူၵ်းပႃးၼႆႉ မီးတီႈပိူၼ်ႈႁႃႉ မီးတီႈႁဝ်းႁႃႉ။ မီးတီႈႁဝ်းၼေႃႈ။ ၼႆႉ ဢထိၵ ဢယေးယႂ်ႇ တႃႇယေႃးၵီႇ ၵျၢင်ႉၵမ်တြႃးၵေႃႈ ထွမ်ႇလီလီၼေႃႈ။ ၸဝ်ႈသြႃႇတေႃႇလူင်သင်ႇဝႆႉဝႃႈ ၼႃးၵတြႃးၼႃႇ ၺႃႇမႃႇၶၼ်ႇထႃႇသု သွၼ်ဝႆႉႁႃႉ။ ႁူၼၼ်ႉ တေလႆႈယင် ထွမ်ႇတြႃး၊ ၺၢၼ်ႇၼၼ်ႉ တေလႆႈယင် တူၺ်းၼႂ်းၶၼ်ႇထႃႇ သွၵ်ႈၼႂ်းၶၼ်ႇထႃႇ။ ပေႃးမႃးသွၵ်ႈၼႂ်းၶၼ်ႇထႃႇ ပေႃးၼႆ ၼၢမ်ၵိလေႇသႃႇလူင် ၼၢမ်တိတ်ႉထိလူင် ဢၼ်သိုပ်ႇတႅင်းၼၼ်ႉ ပေႃးၼႆ တေလႆႈႁၼ်ၼေႃႈ။ ပေႃးဢမ်ႇသွၵ်ႈၼႂ်းၶၼ်ႇထႃႇ ၸင်ႇတေႁၼ် ဢမ်ႇႁၼ်။ ၵမ်းၼႆႉ သင်ဝႃႈ ဝႃႈလႆႈလူး သၵ်ႉၶု၊ ဝႃႈလႆႈလူး တေႃးတ၊ ၶႃႇၼ၊ ၸီႇဝ ၵႃႇယ မၼ မီးလၢႆပႃး ၼႆႉ ႁွင်ႉဝႃႈဢီႈသင် ဢႃႇယုင်ႇလူင်ႁူၵ်းပႃး ၼေႃႈ။ ၶိုၼ်းမႄးဝႃႈလူး သၵ်ႉၶု တေႃးတ ၶႃႇၼ ၸီႇဝ ၵႃႇယ မၼ မီးလၢႆပႃး မီးတီႈလႂ် မီးတီႈတူဝ်ၼႆႉ ဢၼ်ႁဝ်းဝႃႈ တၼ်ႇတရႃႇ ဝုတ်ႉတတုၵ်ႉၶတေႃး မေႃးသၼထႃႇယ ၼႆႉ တၼ်ႇတရႃႇ တၼ်ႇတရႃႇၼႆႉ မၼ်းလုၵ်ႉၵႃႈလႂ်မႃး။ ၵႂၢမ်းတႆးဝႃႈႁင်ၼႆႉ သၵ်ႉၶု ဝႃႈႁင် ၵႂၢမ်းတႆး ၵႂၢမ်းတႆးဝႃႈႁင် ၸင်ႇမီးႁိုဝ်တႃ ႁၼ်ႁူႁႃႉ။ ဢၼ်ႁၼ်ၼၼ်ႉ ပိူၼ်ႈႁွင်ႉသင် တႃ ႁွင်ႉဝႃႈႁင် တႃၼႆႉ ၵႃႈပဵၼ်တႃလႄႈ ၵႃႈႁၼ် ဢမ်ႇၸႂ်ႈၼႃႇ။ မီးမၢၵ်ႇတႃသွင်ၶွၼ်ၵူၺ်း ဢၼ်ႁၼ်။ ၵႃႈတီႈၼႆႈ တႃမိုဝ်းၼႆႉ ၸင်ႇႁၼ်၊ ၼႄၸင်ႇႁၼ်၊ တႃတိၼ်ၼႆႉ ၸင်ႇႁၼ်။ ယႃႇပေလႃးလီႈ ဢဝ်ပဵၼ်တႃၵူႈဢၼ်ၵေႃႈ ၼေႃႈ။ မၢၵ်ႇတႃၼႆႉ ၸင်ႇတေႁၼ်၊ ပေႃးဢမ်ႇမီးမၢၵ်ႇတႃ ၸင်ႇတေႁၼ်။ ၵူၼ်းတႃမွတ်ႇ မီးဝႃႈ။ ဢၼ်ၼင်ႈထွမ်ႇတြႃးၸိူဝ်းၼႆႉ မီးဝႃႈ။ ႁႃႉ မီးၽႂ်ၵေႃႈ ပေႃးတူၺ်းႁၼ်ၵူႈၵေႃႉႁႃႉ။ ၼႆႉႁွင်ႉဝႃႈ မၢၵ်ႇတႃ။ ၵႂၢမ်းပႃႇလိဝႃႈႁင် သၵ်ႉၶု၊ ၵႂၢမ်းတႆးဝႃႈႁင် မီးတႄႉႁႃႉ မီး မီးၼေႃႈ။ ၼႆႉ တႃမၢၼ်ႈယူဝ်းယူဝ်းဝႃႈ မၢၵ်ႇတႃ။ တေႃးတ ပေႃးၼႆ ၵႂၢမ်းတႆးဝႃႈႁင် ႁူ ၸင်ႇမီးႁိုဝ် မီးတၢင်းလႂ် ပႃႈသၢႆႉပႃႈၶႂႃ မီးဢႃႈ။ ႁူၵူၼ်းႁႃႉ ႁူပဵတ်ႈႁႃႉ။ ၵႃႈပဵၼ်ႁူလႄႈ ၵႃႈတေငိၼ်း ၸႂ်ႈယဝ်ႉ။ ႁူပဵတ်ႈ ႁူသွင်းၸိူဝ်းၼႆႉ ႁူယႃႇသူႇၸိူဝ်းၼႆႉ ၸင်ႇငိၼ်းႁိုဝ် လႆႈၼႃႇ။ ၼႆႉပဵၼ်ႁူၵူၼ်းၼႆႉ ၸင်ႇတေငိၼ်းၼေႃႈ။ ၸင်ႇမီးႁိုဝ် ၸင်ႇမေႃထွမ်ႇႁိုဝ်။ ဢၼ်ပႂ်ႉထွမ်ႇတြႃးၼႆႉ ပဵၼ်ဢီႈသင် ပဵၼ်ႁူ ၸင်ႇမီးႁိုဝ် ၼႆႉ ၼိုင်ႈ သွင်ပႃးၼေႃႈ။ ၶႃႇၼႃႇ ဝႃႈၼႆ ၵႂၢမ်းတႆးဝႃႈ ၶူႈၼင် ဝႃႈၼႆ မီးလၢႆႁူ။ မၼ်းမေႃႁဵတ်းသင် မေႃၼူမ်ၼေႃႈ။ ၶူႈၼင်ၼႆႉ ပဵၼ်မူၵ်ႇလူင်ဝႆႉၼႃႇ။ တၢၼ်ႇၵႂၢမ်းလူင်ၶဝ်ဝႃႈ မူၵ်ႇပႃသူမ်ႈသွင် မူၵ်ႇဢိင်လွႆ မၼ်းၸႂ်ႈမူၵ်ႇပႃသူမ်ႈၼႆႉ ၼေႃႈ။ ၶူႈၼင်ၼႆႉ မေႃႁူႉၸၵ်းဢီႈသင် မေႃႁူႉၸၵ်းဢၢႆ ၼေႃႈ။ ၵႂၢမ်းတႆးဝႃႈ ၶူႈၼင်၊ ၵႂၢမ်းပႃႇလိဝႃႈႁင် ၵႃႇၼႃႇ။ ပေႃးပႃႇလိဢမ်ႇလႆႈ ပေႃးႁူႉၸၵ်းၵႂၢမ်းတႆးၵေႃႈ ဢမ်ႇပွင်ႇႁႃႉ။ ၸင်ႇပွင်ႇၵႂၢမ်းတႆးႁေ။ ဢၼ်ၼင်ႈထွမ်ႇတြႃးၸိူဝ်းၼႆႉ ဢိင်းၵလဵတ်ႈပၢႆးဢေႃႈ။ ၵမ်းၼႆႉၼႆႉ ၸီႇဝႃႇ ဝႃႈၼႆ၊ ၸီႇဝႃႇၼႆႉ ၵႂၢမ်းပႃႇလိႁိုဝ်။ ၸိင်ႇဝႃႇၵေႃႈဝႃႈ ၸီႇဝႃႇၵေႃႈဝႃႈ ၵႂၢမ်းတႆးဝႃႈႁင် လိၼ်ႉ။ လိၼ်ႉၼႆႉ မၼ်းမေႃႁူႉၸၵ်းဢီႈသင် ဢရသႃႇ။ မၢၵ်ႇၽဵတ်းပွႆႇၵေႃႈၽဵတ်း၊ မၢၵ်ႇႁႅင်ႈၶူမ်ပွႆႇၵေႃႈၶူမ် ၸႂ်ႈ၊ မၢၵ်ႇၵႅင်းပွႆႇၵေႃႈသူမ်ႈ၊ ၵိူဝ်ဝၢၼ်ပွႆႇၵေႃႈၸဵမ်း။ မေႃႁူႉႁိုဝ်။ ၼႆႉၵႂၢမ်းတႆးဝႃႈႁင် လိၼ်ႉ ၸင်ႇမီးႁိုဝ်။ ၵႃႈပဵၼ်လိၼ်ႉၼႆႉ ၵႃႈႁူႉဢမ်ႇၸႂ်ႈ။ ယႃႇပေႁႂ်ႈပဵၼ်လိၼ်ႉယႃႇၸူႇ။ ပေႃးပဵၼ်လိၼ်ႉယႃႇၸူႇ တီႈၼိုင်ႈၵႂႃႇၼိုင်ႈမႃးၼႆႉ မၼ်းဢမ်ႇႁူႉ။ ဢဝ်ၵိူဝ်တႃးၵေႃႈဢမ်ႇႁူႉ ၼေႃႈ။ လိၼ်ႉၵူၼ်းၼႆႉႁူႉဢႃႈ။ ၼႆႉမီးႁႃႉ ဢမ်ႇမီး။ ၸင်ႇမီးၵူႈၵေႃႉ။ ၸင်ႇဝႃႈ ၵႂၢမ်းပႃႇလိဝႃႈႁင် ၸီႇဝႃႇ၊ ၵႂၢမ်းတႆးဝႃႈႁင် လိၼ်ႉ။ မီးဢမၢၼ်ႇၼေႃႈ။ ပႃႇလိဝႃႈဢီႈသင် ၵႃႇယ။ ၵႂၢမ်းတႆးဝႃႈႁင် တူဝ်။ တူဝ်ပေႃးၼႆ ယိပ်းတူၺ်းဢမ်ႇၺႃးႁႃႉ။ မႆႈႁေ ၵတ်းႁေ ၵႅၼ်ႇႁေ ဢူၼ်ႈႁေ မီးႁႃႉ။ ၼႆႉႁွင်ႉဝႃႈသင်။ တူဝ်ၵႃႇယ။ မၼ်းဢမ်ႇႁူႉႁၢင်ႈတူဝ်ၵႃႇယမၼ်းယူႇ ဢၼ်ဝႃႈ မၼ်းဢမ်ႇႁူႉတူဝ်မၼ်းႁႃႉ။ ၵႂၢမ်းတႆးမီးဢႃႈ။ သုတ်းတီႈတူဝ်ႁဝ်း တင်းဝႃႈဢမ်ႇႁူႉၸၵ်းၵေႃႈ မၼ်းၼႃၼႅၼ်ႈႁႅင်းၵဝ်ယဝ်ႉၼေႃႈ။ ၼႆႉၸင်ႇႁွင်ႉဝႃႈ ၵႃႇယၼေႃႈ။ သမ်ႉတႅင်ႈဢီႈသင်။ မၼ မၢၵ်ႇၼႃႉႁႃႉ မၼႁႃႉ။ ယႃႇပေဝႃႈမၢၵ်ႇၼႃႉ။ ၵူၼ်းထဝ်ႈၶဝ် ဢၼ်မေႃၵႂၢမ်းပိူၼ်ႈၼၼ်ႉ ပေႃးၼႆ မၢၵ်ႇၼႃႉဝႃႈ မိူဝ်ႈၼႆႉ မုၼ်ၸဝ်ႈႁေႃးတြႃး ႁေႃးတြႃးမၢၵ်ႇၼႃႉ။ မၼ မၼ ၼေႃႈ။ မၼ ဢၼ်ဝႃႈပဵၼ်သင် ၵႂၢမ်းတႆး။ ၸႂ်။ ၸင်ႇမီးၸႂ်။ ၸႂ် ၼႆႉႁွင်ႉဝႃႈဢီႈသင်။ ဢႃႇယုင်ႇႁူၵ်းပႃး ၼေႃႈ။ ၼႂ်းၵႃႈႁူ တႃ ၶူႈၼင် လိၼ်ႉ တူဝ် ၸႂ် လၢႆလၢႆလႄႈ ၸင်ႇတေႁဵတ်းၵၢၼ်လႆႈ။ ဢမ်ႇႁဵတ်းၵၢၼ်လႆႈၼေႃႈ။ ၵမ်းၼႆႉ ဢမ်ႇႁဵတ်းၵၢၼ်လႆႈၼႆႉ ဢၼ်မၼ်းႁဵတ်းၵၢၼ်ယူႇၼႆႉ ပဵၼ်ဢီႈသင် ပေႃးၼႆ ၸၵ်ႉၶုဝိၺႃႇၼထႃႇတု ဝႃႈတူၺ်းလူး။ ၸၵ်ႉၶု ဢၼ်ဝႃႈၼၼ်ႉ မၢၵ်ႇတႃ၊ ဝိၺႃႇၼ ဢၼ်ဝႃႈၼၼ်ႉ ၸႂ်တႃ၊ ထႃႇတု ဢၼ်ဝႃႈၼၼ်ႉ ထၢတ်ႈတႃ။ ပေႃးမၼ်းမီးထၢတ်ႈ ၸင်ႇတေလႅင်း။ ၵမ်ႈၽွင်ႈ တႃမေႃႇတႃႉ ပေႃးၼႆ ထၢတ်ႈမီးႁႃႉ ဢမ်ႇမီး။ ထၢတ်ႈမၼ်းမီးယဝ်ႉၼေႃႈ။ ဢၸီႇထၢတ်ႈ ၵႂၢမ်းမၢၼ်ႈဝႃႈ ဢၸီႇထၢတ်ႈ၊ ၵႂၢမ်းတႆးဝႃႈ ထၢတ်ႈလႅင်း ၼေႃႈ။ ၵႂၢမ်းတႆးဝႃႈ ဝႃႈတူၺ်းလူး ၸၵ်ႉၶုဝိၺႃႇၼထႃႇတု မီးလၢႆဢၼ်။ သၢမ်ဢၼ်မႃးပွင်းၵၼ် ၸင်ႇတေပဵၼ်မၢၵ်ႇတႃ၊ ၸင်ႇတေၸၢင်ႈႁၼ် ၼေႃႈ။ ႁၼ်ယဝ်ႉ ၸင်ႇတေၸၢင်ႈႁူႉၸၵ်း။ မီးမၢၵ်ႇတႃလၢႆလၢႆ ၸင်ႇတေၸၢင်ႈႁူႉၸၵ်း၊ ၸင်ႇတေၸၢင်ႈတူၺ်း။ မီးထၢတ်ႈလႅင်းလၢႆလၢႆ ၸင်ႇတေၸၢင်ႈႁူႉၸၵ်း၊ ၸၢင်ႈႁူႉၸၵ်း။ မိူဝ်ႈလႂ်သၢမ်ဢၼ် ပွင်းၵၼ်ယဝ်ႉ ပေႃးၼႆ ၸင်ႇတေၸၢင်ႈပဵၼ်ဝႃႈ မၢၵ်ႇတႃႁၼ် ၼေႃႈ။ ဢၼ်ၼႆႉ ဢဝ်ႁႂ်ႈလႆႈ သွၼ်ႁႂ်ႈလႆႈ ဝႃႈတူၺ်းလူး။ ၸၵ်ႉၶုဝိၺႃႇၼထႃႇတု ဝႃႈတူၺ်းလူး ၼၢႆးထဝ်ႈၶဝ်။ ၸၵ်ႉၶုဝိၺႃႇၼထႃႇတု ဝႃႈတူၺ်းၵႂၢမ်းတႆးလူး။ တႃ ထၢတ်ႈတႃ ၸႂ်တႃ မီးလၢႆပႃး။ တႃႁေ ထၢတ်ႈတႃႁေ ၸႂ်တႃႁေ။ ပေႃးဢမ်ႇမီးသၢမ်မဵဝ်းၼႆ တူၺ်းၸင်ႇတေႁၼ်၊ တူၺ်းၸင်ႇတေႁူႉၸၵ်း၊ ႁူႉၸၵ်း။ ၵမ်းၼႆႉၼႆ တူၺ်းလႄႈ ၸၵ်ႉၶုၼႆႉ မၢၵ်ႇတႃၼိူဝ်ႉ မၢၵ်ႇတႃၼင် တူၺ်းၼေႃႈ။ ပိူၼ်ႈႁွင်ႉသင်၊ မၢၵ်ႇတႃၼိူဝ်ႉ မၢၵ်ႇတႃၼင်ၼႆ။ တူၺ်းၼႂ်းမၢၵ်ႇတႃၼိူဝ်ႉ မၢၵ်ႇတႃၼင်ၼႆႉ ၵဝ်ၼႆမီးႁႃႉ၊ မႂ်းၼႆမီးႁႃႉ၊ ၽူႈယိင်းၵူၼ်းၸၢႆးၼႆမီးႁႃႉ၊ ပုၵ်ႉၵူဝ်ႇသတ်ႉတဝႃႇၼႆမီးႁႃႉ။ ဢမ်ႇမီး။ ဢၼ်မီး မီးမၢၵ်ႇတႃၼေႃႈ။ ၵမ်းၼႆႉ ၼႂ်းမၢၵ်ႇတႃၼႆႉၼႆၵေႃႈ ပုၵ်ႉၵူဝ်ႇသတ်ႉတဝႃႇ ဢမ်ႇမီးၼႆ ဢမ်ႇထၢင်ႇၸႅင်ႈႁႃႉ။ ထႃႇတု ၼႂ်းထၢတ်ႈလႅင်းၼႆႉ ပုၵ်ႉၵူဝ်ႇသတ်ႉတဝႃႇ ၽူႈယိင်းၵူၼ်းၸၢႆးမီးႁႃႉ။ ၸဵၼ်းၸႃးတူၺ်းလီလီ ၸဵၼ်းၸႃးတူၺ်းလီလီ ၼေႃႈ။ ၵမ်းဝႃႈ ဢယူႇပႆႇပွင်ႇၼႆ ပေႃးၼႆ ၵဝ်ၶႃႈပဵၼ်မၢၵ်ႇတႃမႄႈယိင်းၼႆ မၼ်းတိုၵ်ႉထၢင်ႇပဵၼ်မႄႈယိင်း မီးလူး ၸၢင်ႈမီးဢႃႈ။ ဝိၺႃႇၼ ၸႂ်တႃၼႆႉ ၼႂ်းၸႂ်တႃၼႆႉ ၽူႈယိင်းၵူၼ်းၸၢႆးမီးႁႃႉ၊ ပုၵ်ႉၵူဝ်ႇသတ်ႉတဝႃႇမီးႁႃႉ၊ မီးၼေႃႈ။ ၸိူင်ႉၼႆၼႆႉ ၸၵ်ႉၶုတႃ ထႃႇတု ထၢတ်ႈလႅင်း ၸႂ်တႃၼေႃႈ၊ ဝိၺႃႇၼ ၸႂ်တႃ သၢမ်ဢၼ်ၼႆႉ မႃးပွင်းၵၼ်ယဝ်ႉ ဝႃႈၼႆ။ သီဢီႈသင်ၼႆႉ၊ သီၶဵဝ်ၼေႃႈ။ တၢင်းၼွၵ်ႈ တၢင်းၼႂ်းႁွင်ႉဝႃႈဢီႈသင်၊ ဢယွင်ႇၼႆႁႃႉ သီၼႆႁႃႉ၊ သီၼႆၸင်ႇႁူႉၸၵ်း။ သီဢၼ်ဝႃႈၵႂၢမ်းတႆး၊ ဢယွင်ႇဢၼ်ဝႃႈၼၼ်ႉ ၵႂၢမ်းမၢၼ်ႈ၊ ၵႂၢမ်းတႆးလီဝႃႈ ၼႆႉပဵၼ်သီသင်၊ သီၶဵဝ် ၸႂ်ႈႁိုဝ်။ ၸင်ႇဝႃႈ ဢၼ်မႃးႁၼ်ၼၼ်ႉ ထၢတ်ႈလႅင်းၼၼ်ႉ မႃးႁၼ်ဢဝ်သီ မႃးႁၼ်လၢႆလၢႆၵေႃႈ ယင်းပဵၼ်ၵွၵ်း ၸႂ်ႈ။ ၵမ်းၼႆႉ ႁူႉၸၵ်းဝႃႈမၼ်းၶဵဝ် ပဵၼ်ၵွၵ်းၶဵဝ် ဢၼ်ၼၼ်ႉ ပဵၼ်ၽႂ်ႁူႉ၊ ၸႂ်တႃႁူႉ။ ၽႂ်ႁူႉ၊ ၵဝ်ႁူႉႁႃႉ ၸႂ်တႃႁူႉႁႃႉ၊ ပွင်ႇႁိုဝ်။ သီဢီႈသင်။ ပေႃးမၼ်းဢမ်ႇမီးထၢတ်ႈလႅင်း ၸင်ႇတေႁူႉၸၵ်း ၸင်ႇတေႁၼ်။ မိူၼ်ၼင်ႇ တႃ တိၼ် တႃ မိုဝ်း ၸိူဝ်းၼႆႉ ဢဝ်မိုဝ်းၼႄၶဝ် ပေႃးၼႆ ၸင်ႇၶဝ်ႁူႉဢႃႈ။ ၶဝ်ၵေႃႈ ပိူၼ်ႈႁွင်ႉတႃၵူၺ်းၶဝ်ဢႃႈ ၼေႃႈ။ ၼႆၵေႃႈလႆႈဢႃႈ၊ ပေႃးဝႃႈတႃလၢႆလၢႆ ၸင်ႇတေႁူႉၸၵ်း။ ၵွပ်ႈပိူဝ်ႈမၼ်းမီးထၢတ်ႈလႅင်းၵႂႃႇႁၼ်ၼၼ်ႉ၊ ဢၼ်ၵႂႃႇႁၼ်ၼၼ်ႉ ႁွင်ႉဝႃႈထၢတ်ႈ၊ ဢၼ်ႁူႉၸၵ်းၼၼ်ႉ ပဵၼ်ၸႂ်။ သၢမ်ဢၼ်ပွင်းၵၼ် ၸင်ႇတေပဵၼ်မၢၵ်ႇတႃမႃး ၼေႃႈ။ ပွင်းၵၼ်ၼႃႇ ပွင်းၵၼ်ၼႃႇ။ ၼႂ်းသၢမ်ဢၼ်ၼႆႉ ပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး မီးဢႃႈ ဢမ်ႇမီး။ ၵမ်းၼႆႉ ၵဝ်ၵႂႃႇႁၼ်မႃးၼႆႉ ၵဝ်မီးၵႃႈလႂ်။ ပေႃးထၢတ်ႈသၢမ်ဢၼ်ပွင်းၵၼ် ပေႃးၼႆ ၸွင်ႇၸဝ်ႈၵဝ်ႇတေၵႂႃႇႁၼ်ႁိုဝ်။ သမ်ႉဝႃႈၵဝ်ႁၼ် ပေႃးၼႆ ၵဝ်ၼႆႉ ဢမ်ႇပဵၼ်တိတ်ႉထိႁႃႉ။ တိတ်ႉထိဢမ်ႇၶမ်ႁႃႉၼႆ ၶမ်ႁႃႉ ၼေႃႈ။ တိတ်ႉထိၶမ်ဝႆႉၼႂ်းတႃယဝ်ႉၼႆ ဢမ်ႇထၢင်ႇၸႅင်ႈႁႃႉ။ ၶမ်ဝႆႉၼႂ်းတႃယဝ်ႉ ၶမ်ဝႆႉၼႂ်းတႃယဝ်ႉ ပေႃးၼႆ မၼ်းၵႃႈတိတ်ႉထိၵူၺ်းလႄႈ။ ပေႃးၵႂႃႇႁၼ်ဢဝ် ပေႃးၼႆ ဢုပမႃႇၼၼ်ႉ သၽေႃးမၼ်း တၵႃႇႁဝ်းၶဝ် ၶဝ်ႈၵႂႃႇၼႂ်းဝဵင်း ၼႂ်းၵၢတ်ႇပိူၼ်ႈၶၢႆ၊ ၼႂ်းၵၢတ်ႇၼၼ်ႉ ပိူၼ်ႈၶၢႆမဵဝ်းၸုမ်ႇၸႂ်ႈႁိုဝ်။ ၶဝ်ႈၵႂႃႇၼႂ်းၵၢတ်ႇၼၼ်ႉ ၵႂႃႇႁႃ ပေႃးဢမ်ႇၵႂႃႇတူၺ်း ၵဝ်တေၶႂ်ႈၵိၼ်သင်မိူဝ်ႈၼႆႉ ၵဝ်တေၵႂႃႇႁႃတူၺ်းတၢင်းၵိၼ် ပေႃးၼႆ ပေႃးၵႂႃႇႁႃတူၺ်း ပေႃးၼႆ ပေႃးၵႂႃႇတႃၼၼ်ႉ ၵႂႃႇတူၺ်းမႅၼ်ႈ ၸိူၵ်ႈယဝ်ႉ ၶႂ်ႈၵိၼ်ယဝ်ႉ ပေႃးၼႆ တၼ်ႇႁႃႇၼၼ်ႉ မႃး ဢၢပ်ႇဝၢၼ်တႄႉ ၶႂ်ႈၵိၼ်တႄႉ ၽႂ်ၶႂ်ႈၵိၼ်။ တၼ်ႇႁႃႇၶႂ်ႈၵိၼ်ဢဝ် ၼေႃႈ။ တၼ်ႇႁႃႇၶႂ်ႈၵိၼ်ဢဝ်ၼႆ ဝႆႉၵွၼ်ႇ။ တၼ်ႇႁႃႇၶႂ်ႈၵိၼ်ဢဝ် တူၺ်းလူင်းၵႂႃႇ ၵူႈသႅင်ႇ ၵူႈသႅင်ႇ ၵူႈတီႈ ၵူႈတီႈ ၵႃႈပိူၼ်ႈၶၢႆ ၶဝ်ႈသဵၼ်ႈ ၶဝ်ႈသွႆး ထူဝ်ႇၽူး ဢၼ်သူမ်ႈ ဢၼ်ဝၢၼ် ဢၼ်ၸဵမ်း ၸႂ်ၼႆႉ မၼ်းၵႂႃႇၸွႆးၵႃႈလႂ်၊ မၼ်းၵႂႃႇၸွႆးႁၼ်ဢီႈသင်။ ၸႂ်မၼ်းၵႂႃႇၸွႆးႁၼ်ဢၼ်သူမ်ႈ ပေႃးၼႆ ၸဝ်ႈၸင်ႇလိုမ်းႁိုဝ် ဢၼ်သူမ်ႈၼၼ်ႉ ၵမ်းမႃးၸင်ႇမႃးၵိၼ်။ တူၺ်းႁႂ်ႈၸွတ်ႇၸွတ်ႇသေၵွၼ်ႇ။ သႅင်ႇလႂ်ဢၢပ်ႈဝၢၼ် သႅင်ႇလႂ်ဢၢပ်ႈဝၢၼ် ဢၼ်ၵႂႃႇမိူဝ်းယူၺ်းသႅင်ႇဢၢပ်ႈဝၢၼ်ၼၼ်ႉ ပဵၼ်ၽႂ်ယူၺ်း ၽႂ်လိူၵ်ႈ။ တၼ်ႇႁႃႇလိူၵ်ႈ။ ဢၼ်ၼၼ်ႉၼႆႉ တူၺ်းၸဝ်ႈလႄႈ ဢၢပ်ႈဝၢၼ်ႁႃႉ၊ တူၺ်းဢၼ်မၼ်းႁဵတ်းၼၼ်ႉလႄႈ ဢၢပ်ႈဝၢၼ်ႁႃႉ။ ၽႂ်တူၺ်းၼႆႉ။ တၼ်ႇႁႃႇတူၺ်း။ ဢၼ်ၼႆႉ ဢၢပ်ႈဝၢၼ်ၼႆႉ တၼ်ႇႁႃႇပေႃႇၵႃႈလႂ်။ ပေႃႇတီႈလိၼ်ႉၼႃႇ ၶႂ်ႈၵိၼ် ဢမ်ႇပေႃႇႁႃႉ။ တၼ်ႇႁႃႇမီးတီႈလႂ်။ မီးတီႈလိၼ်ႉၼႃႇ ၵမ်းၼႆႉ ပေႃႇမႃးတီႈလိၼ်ႉ ၶႂ်ႈၵိၼ် ၶႂ်ႈၵိၼ်ၶဝ်ႈသဵၼ်ႈ ၶႂ်ႈၵိၼ်ၶဝ်ႈသွႆး။ ပေႃးဢမ်ႇလႆႈၵိၼ် ပႆႇပဵင်းပေႃးၸႂ် ပႆႇၵိၼ်ၼပ်ႉၸႂ် ပႆႇပဵင်းပေႃးၸႂ် ၵႂၢမ်းတႆးဝႃႈ ပႆႇပဵင်းပေႃးၸႂ်။ ပေႃးဢမ်ႇလႆႈၵိၼ်ၼႆ ပႆႇၸူးဝႃႈၼႆ ၸွႆးၸပ်းဝႆႉ ဢၼ်ၶႂ်ႈၵိၼ်ၼၼ်ႉ ၼေႃႈ။ ဢၼ်ၶႂ်ႈၵိၼ်ၼၼ်ႉ ၸွႆးၸပ်းဝႆႉၼၼ်ႉ ပိူၼ်ႈႁွင်ႉဢီႈသင်။ ဢုပႃႇတၢၼ်ႇ ၼေႃႈ။ ဢုပႃႇတၢၼ်ႇ ၼႆႉ သဵင်ၼၼ်ႉ ဝၢၼ်ၵေႃႉၼႆႉ ဝၢၼ်ၵေႃႉၼႆႉ ႁဵတ်းၶႅမ်ႉ ၵေႃႉၼႆႉ ၶူဝ်ၶႅမ်ႉ ဝႃႈၼႆ ဢၼ်ႁူႉဝႆႉ ၸွႆးဝႆႉၼၼ်ႉ ပဵၼ်ဢီႈသင်။ ဢုပႃႇတၢၼ်ႇ။ ၵႂႃႇႁဝ်းၵႂႃႇၵိၼ်သဵင်ၵေႃႉၼၼ်ႉ ဝႃႈၼႆ ၵၢမ်ႇၼႆႉ ၵႂႃႇႁႃႉ ဢမ်ႇၵႂႃႇႁႃႉ။ ၼႆႉပိူၼ်ႈႁွင်ႉႁင် ပတိၸ်ႉၸသမုပ်ႉပၢတ်ႈ ၼႃႇ။ ပတိၸ်ႉၸသမုပ်ႉပၢတ်ႈ မၼ်းဢီႈသင်ၼႆ ပေႃးဝႃႈ လိၼ်ႉၼႆႉ ၵႂႃႇမိူဝ်းၵိၼ်ဢဝ် ပေႃးဝႃႈၼႆ တၢင်းဢရသႃႇလႄႈ တၢင်းလိၼ်ႉၼၼ်ႉ ၵႂႃႇမိူဝ်းထူပ်းတိူဝ်ႉၺႃးၵၼ် ပိူၼ်ႈႁွင်ႉႁင် ၽသ်ႉသ။ ၵႂၢမ်းတႆးဝႃႈႁင် ထူပ်းၺႃး။ ဢၼ်သူၼႆႉ ၵိူဝ်ၸဵမ်းဢိူဝ်ႈ ဢဝ်မႃးၼမ်ႉဢိတ်းၼူ။ ဢၼ်သူၼႆႉ ၵိူဝ်ၸၢင်ဢိူဝ်ႈ ဢဝ်မႃးၵိူဝ်ဢိတ်းၼူ။ ဢၼ်ၼႆႉ ၽွင်ဝၢၼ်ၵေႇဢိူဝ်ႈ လူဝ်ႇဢၼ်သူမ်ႈဢိူဝ်ႈ လူဝ်ႇဢၼ်ၽဵတ်းဢိူဝ်ႈၼႆ ၽႂ်ယွၼ်း။ လိၼ်ႉယွၼ်းႁိုဝ်။ ၵဝ်ယွၼ်းႁႃႉ လိၼ်ႉယွၼ်းႁႃႉ။ ႁႃႉ ၸင်ႇၸႂ်ႈၵဝ်ယွၼ်းႁိုဝ်။ ဢမ်ႇပႆႇဝၢၼ်ၼႆ ၽႂ်ႁူႉ။ လိၼ်ႉႁူႉဢႃႉၼေႃႈ။ လူဝ်ႇမၢၵ်ႇၽဵတ်းၼႆ ၽႂ်ႁူႉ။ လူဝ်ႇဢၼ်သူမ်ႈၼႆ ၽႂ်ႁူႉ။ ၵိူဝ်ၸၢင်ၼႆ ၽႂ်ႁူႉ။ လိၼ်ႉႁူႉ။ လိၼ်ႉႁူႉၼႆ လိၼ်ႉဢီႈသင်။ လိၼ်ႉတၼ်ႇႁႃႇ ၼေႃႈ။ ပႆႇမႅၼ်ႈဢလူဝ်ႇတၼ်ႇႁႃႇမၼ်း ၸင်ႇမႅၼ်ႈႁိုဝ်။ ၵိူဝ်ၸၢင် ပေႃးၼႆ ပႆႇမႅၼ်ႈဢလူဝ်ႇၽႂ်။ ပႆႇမႅၼ်ႈဢလူဝ်ႇတၼ်ႇႁႃႇ ၼေႃႈ။ သူမ်ႈမၼ်းၸၢင် ပေႃးၼႆ ပႆႇမႅၼ်ႈဢလူဝ်ႇၽႂ်။ တၼ်ႇႁႃႇပႆႇမႅၼ်ႈ။ ပေႃးဝႃႈ ၵိူဝ်ၽိတ်းထုၵ်ႇ ၵိူဝ်ထုၵ်ႇ ၶႅမ်ႉတႄႉ ပေႃးၼႆ ၽႂ်ၼႅတ်ႈသႃႇ။ တၼ်ႇႁႃႇၼႅတ်ႈသႃႇႁႃႉ။ ဝၢၼ်တႄႉ ၶႅမ်ႉတႄႉ မေႃတႄႉ ပေႃးၼႆ ၽႂ်ၼႅတ်ႈသႃႇ။ တႄႇၸႃႉ ပေႃးၼႆ ပေႃးပႆႇလႆႈၵိၼ် ၸပ်းၸွႆးယူႇၼၼ်ႉ ပဵၼ်ဢုပႃႇတၢၼ်ႇၼေႃႈ။ တၼ်ႇႁႃႇဢုပႃႇတၢၼ်ႇ ၸႂ်ႈ။ ပေႃးၼႆ မႃးၵိၼ်မႃးသုင်း ပေႃးၼႆ ဢၼ်ၵိၼ်ယူႇၸိူဝ်းၼႆႉ ဢမ်ႇၸႂ်ႈၵၢမ်ႇႁႃႉ။ ၵႃႇယၵမ်ႇ တူဝ်ႁဝ်းဢမ်ႇၵိၼ်ႁႃႉ။ ဝၸီႇၵမ်ႇ ပေႃးၼႆ ဝၢၼ်တႄႉ ၶႅမ်ႉတႄႉ လႅပ်ႈတႄႉ မႄးယွင်ႈၸဝ်ႈႁေ ယွင်ႈၵေႃႈ ပိူၼ်ႈပၼ်ႁဝ်းၵိၼ်လၢႆၵေႃႈလႆႈ ၵႃႈလႆႈပၼ်ၵၢင်ႈ ဢမ်ႇယွင်ႈၵေႃႈ ၵႃႈလႆႈပၼ်ၵၢင်ႈ ၸႂ်ႈ။ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ပေႃႇၼႆႉ ပတိၸ်ႉၸသမုပ်ႉပၢတ်ႈ ပေႃႇတီႈလိၼ်ႉၼႆႉ ပေႃႇႁႃႉ ပေႃႇႁႃႉ ပေႃႇ။ တႄႇၵႃႈလႂ်ၼႆ တႄႇမႃးတီႈတႃၵႂႃႇတူၺ်း သႅင်ႇၽႂ်ၵေႃႉလႂ် ဢမ်ႇၼၼ်ၼႆ ယၢမ်ႈႁၼ်ၵေႃႉၼႆႉ ယၢမ်ႈၵိၼ်တီႈၵေႃႉၼႆႉၼႆ မၢၵ်ႇတႃၼႆႉ မၼ်းတွင်းဝႆႉႁႃႉ။ တွင်းဝႆႉ ဝႃႈၼႆ ဢုပႃႇတၢၼ်ႇလူင်ၼႆႉ မၼ်းၸွႆႈဝႆႉႁႃႉ။ တၼ်ႇႁႃႇလူင် တၼ်ႇႁႃႇလူင်ၼၼ်ႉ ၸွႆႈဝႆႉၵေႃႉၼႆႉ ႁဝ်းယၢမ်ႈၵိၼ်သႅင်ႇမၼ်း မၼ်းမေႃႁဵတ်း မၼ်းမေႃၶိုင် မၼ်းႁဵတ်းဝၢၼ် တၼ်ႇႁႃႇလူင်ၼၼ်ႉ ၸွႆႈဝႆႉ ဢုပႃႇတၢၼ်ႇလူင် ၶဵၼ်းၽွတ်ႈဝႆႉ။ ပေႃးၼႆ ၵႂႃႇႁဝ်း ပေႃးၼႆ ၵၢမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵၢမ်ႇသၢမ်ပႃး မၼ်းၵႂႃႇႁႃႉ။ ပေႃးၵႂႃႇၵိၼ်ယဝ်ႉ ပေႃးၼႆ ဢမ်ႇတႄႇႁႃႉ။ ၸႃႇတိ ၼႆႉ ၼႆႉႁွင်ႉဝႃႈႁဵတ်းသင်။ ပတိၸ်ႉၸသမုပ်ႉပၢတ်ႈ ပေႃႇ၊ ပတိၸ်ႉၸသမုပ်ႉပၢတ်ႈ ပေႃႇ၊ ပတိၸ်ႉၸသမုပ်ႉပၢတ်ႈ လႄႇ။ ပေႃးမႃးဝႃႈၵၼ်ၼႆ ပေႃးၼႆ ယိင်ႈဝၼ်းၵိၼ်လၢႆပွၵ်ႈ ပတိၸ်ႉၸသမုပ်ႉပၢတ်ႈ ယိင်ႈဝၼ်းပေႃႇလၢႆပွၵ်ႈ။ ၼႆႉ တၼ်ႇတရႃႇ ပေႃးၼႆ ယိင်ႈဝၼ်းလႄႇလၢႆပွၵ်ႈ။ ၼႆႉပိူၼ်ႈႁွင်ႉဢီႈသင်။ တၼ်ႇတရႃႇ ပတိၸ်ႉၸသမုပ်ႉပၢတ်ႈ တၼ်ႇတရႃႇ ပၼ်ႁႃႉ ပၼ်ႁႃႉ။ ယဝ်ႉလႆႈႁႃႉ။ မိူဝ်ႈၼႆႉၵိၼ်ယဝ်ႉ ဢိမ်ႇယဝ်ႉၼႆ မိူဝ်ႈၽုၵ်ႈမႃး ၵိၼ်ႁႃႉ။ တႄႇမိူဝ်ႈၵိူတ်ႇမႃး ႁဵတ်းၵၢၼ်ဢၼ်ၼႆႉၼႆ ႁဵတ်းၵၢၼ်လိၼ်ႉၼႆ ပွၵ်ႈပွင်းမီးၵႃႈႁိုဝ်၊ ဝၼ်းပွင်းမီးၵႃႈႁိုဝ်၊ ဢမ်ႇဢၢၼ်ႇလႆႈ။ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပေႃႇပွၵ်ႈပွင်းမၼ်းၵေႃႈ ဢမ်ႇဢၢၼ်ႇလႆႈ၊ တၼ်ႇတရႃႇ လႄႇပွၵ်ႈပွင်းမၼ်းၵေႃႈ ဢမ်ႇဢၢၼ်ႇလႆႈ။ တၼ်ႇတရႃႇ ပတိၸ်ႉၸသမုပ်ႉပၢတ်ႈ တၼ်ႇတရႃႇ လႄႇၼႆ ဢမ်ႇလႄႇႁႃႉ လႄႇႁႃႉ။ ၵမ်းၼႆႉ မၼ်းလႄႇယဝ်ႉၼႆ ဢဝ်ၺၢၼ်ႇၶဝ်ႈမႃးတူၺ်း။ ၽႂ်လႄႇၼႆ ပေႃးၼႆ ၼမ်ႇပၢတ်ႈၼိုင်ႈ တႃ၊ ၼမ်ႇပၢတ်ႈၼိုင်ႈ ပဵၼ်ၽႂ်။ တႃ၊ တႃၵႂႃႇႁၼ် ၼေႃႈ ပတိၸ်ႉၸသမုပ်ႉပၢတ်ႈ မၼ်းတႄႇႁႃႉ။ ပေႃးတႃၵႂႃႇႁၼ်ၵေႃႈ ပတိၸ်ႉၸသမုပ်ႉပၢတ်ႈ တႄႇယဝ်ႉၼႆ ၵဝ်ႁၼ်ႁႃႉ ပတိၸ်ႉၸသမုပ်ႉပၢတ်ႈ တႄႇႁႃႉ။ ၵဝ်ႁၼ်ႁႃႉ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ။ ၼႆႉ ပေႃးႁူႉၸၵ်းၼႆ ပေႃးၼႆ ဢေႃႈ ဢမ်ႇၸႂ်ႈၵဝ်လူင် တၢင်းဢၼ်ၶႂ်ႈၵိၼ် ဢမ်ႇၼၼ်ၼႆ တၢင်းႁၢင်ႈၽၢင် ယိင်ႈမဵဝ်းယိင်ႈမဵဝ်း တၢင်းတႃႁႂ်ႈၵႂႃႇထူပ်းၺႃးၵၼ်ဢဝ် ပေႃးၼႆ ၽတ်ႉသ ၼေႃႈ။ ၽတ်ႉသယဝ်ႉ ပေႃးၼႆ ဝေႇတၼႃႇ ဝၢၼ် ဢမ်ႇဝၢၼ် ၶႅမ်ႉ ဢမ်ႇၶႅမ်ႉ လီ ဢမ်ႇလီ ၸိူဝ်းၼႆႉ ပဵၼ်ဝေႇတၼႃႇ။ ဝၢၼ် ဢမ်ႇဝၢၼ် ပိူၼ်ႈႁွင်ႉသင် ဝေႇတၼႃႇ။ လီ ဢမ်ႇလီ ပိူၼ်ႈႁွင်ႉသင် ၶႅမ်ႉ ဢမ်ႇၶႅမ်ႉ ပိူၼ်ႈႁွင်ႉသင် ၵျိူၵ်ႈၸႂ် ဢမ်ႇၵျိူၵ်ႈၸႂ် ပိူၼ်ႈႁွင်ႉသင် ဝေႇတၼႃႇ။ ဢမ်ႇပေႃးႁႃႉ ပေႃးႁႃႉ ပေႃးဝႃႈၶႅမ်ႉ ၼႅတ်ႈသႃႇ ပေႃးၼႆၵေႃႈ ဢီႈသင် တၼ်ႇႁႃႇ ပေႃးႁႃႉ။ ဝၢၼ်ၼႅၼ်ႈ ၶႅမ်ႉၼႅၼ်ႈ ပေႃးၼႆ တၼ်ႇႁႃႇ ပေႃးယဝ်ႉ။ တၼ်ႇႁႃႇ ပေႃးၼႆ ပေႃးမၼ်းဝၢၼ်ၼႆ ၵိူဝ်ၸၢင်ႇ ၵိူဝ်သိမ်း ပေႃးၼႆ ဢီႈသင်မႃး တေႃးသ။ ဢီႈသင်မႃး သုမ်းငိုၼ်းၵေႃႈ ၵိၼ်ၵေႃႈ ဝၢၼ်ၼႆဢိတ်း ပဵၼ်တေႃးသႁႃႉ။ သဵင်ၶဝ်ၼႆႉ ၺၢမ်ႉၼႆႉ မေႃႁဵတ်းသုမ်းငိုၼ်းၵေႃႈ သေလၢႆငိုၼ်းၵေႃႈ ပဵၼ်ၼၼ်ပဵၼ်ၼႆၼႆ ပဵၼ်ဢတေႃးသ။ ၵမ်းၼႆႉ သုမ်းငိုၼ်းၵေႃႈယဝ်ႉ ပေႃးၼႆ ပဵၼ်ဢသေႃးၵ။ သင်ၵေႃႈ ၵိၼ်သဵင်ၼၼ်ႉၼႆ တႃႇတေၵျႃႉ ပေႃးၼႆ ပတိၸ်ႉၸသမုပ်ႉပၢတ်ႈၼႆႉ ပေႃးတၼ်းၼိုင်ႈၵူဝ်ၼေႃႈ ၵူႈမဵဝ်းမဵဝ်း လေႃးလႄးၵၼ်ပဵၼ်မူတ်း။ ၸင်ႇဝႃႈ ၼႆႉႁွင်ႉဢီႈသင် ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပေႃႇတီႈတႃ။ ပတိၸ်ႉၸသမုပ်ႉပၢတ်ႈ ပေႃႇၵႃႈလႂ်။ ၸင်ႇဝႃႈ ပေႃးဢမ်ႇသွၼ်ၸိူဝ်းၼႆႉ ပေႃးၼႆၵေႃႈ မိူဝ်းႁႃသွၼ် ပတိၸ်ႉၸသမုပ်ႉပၢတ်ႈ ၸင်ႇတေပွင်ႇ။ ၸင်ႇဝႃႈ ဢၼ်လူဝ်ႇႁူႉဢွၼ်တၢင်းၼၼ်ႉၼႆႉ ပေႃးႁူႉၸိူဝ်းၼႆႉ ၸင်ႇတေၸၢင်ႈ သွၼ်ပတိၸ်ႉၸသမုပ်ႉပၢတ်ႈ ၸင်ႇတေပွင်ႇၼေႃႈ။ ၸင်ႇဝႃႈ ၵႃႈတီႈၼႆႈၼႆႉ မႄႈဝႃႈလူး ၸၵ်ႉၶု တေႃးတ ၵႃႇၼ ၸီႇဝႃႇ ၵႃႇယ မၼ ၼေႃႈ။ သမ်ႉထႅင်ႈ မိူဝ်ႈၵႆႈၼၼ်ႉဝႃႈ ၸၵ်ႉၶု ဝိၺႃႇၼ ထႃႇတု ၼေႃႈ။ ၸၵ်ႉၶုဝိၺႃႇၼထႃႇတုၼႆႉ မီးလၢႆဢၼ်၊ သၢမ်ဢၼ်မႃးပွင်းၵၼ် ၸင်ႇတေပဵၼ်မၢၵ်ႇတႃယဝ်ႉၼေႃႈ။ မိူၼ်ၼင်ႇၼၼ်ၼေႃႈ တေႃးတဝိၺႃႇၼထႃႇတု ဝႃႈတူၺ်းလူး။ တေႃးတ ပိူၼ်ႈႁွင်ႉသင်၊ ႁူ၊ ဝိၺႃႇၼ ၸႂ်ႁူ၊ ထႃႇတု ထၢတ်ႈႁူ။ ပေႃးမၼ်းမီးထၢတ်ႈလႅင်းမၼ်း ပေႃးၼႆ ၸင်ႇတေငိၼ်း။ ၵမ်ႈၽွင်ႈ ႁူၼူၵ်ႇၵႂႃႇ ပေႃးၼႆ ထၢတ်ႈမၼ်းလူႉႁႃႉ၊ ထၢတ်ႈမၼ်းလူႉဢႃႈ။ ၸင်ႇဝႃႈ ပေႃးထၢတ်ႈမၼ်းလူႉ ပေႃးၼႆ မၼ်းတေလႆႈမီးသၢမ်ပိူင်ၼႆႉ ၸင်ႇတေဝႃႈ ႁူငိၼ်း ၸင်ႇတေဝႃႈၼႆၼေႃႈ။ ၸင်ႇဝႃႈ တေႃးတ ဝိၺႃႇၼထႃႇတု။ မိူၼ်ၼင်ႇၵၼ်ၼႃႇ ပေႃးႁူႉဢၼ်ၼိုင်ႈ တႅၵ်ႇတႅၵ်ႇလႅင်းလႅင်း ပေႃးၼႆ ၼႂ်းဢႃႇယုင်ႇလူင်ႁူၵ်းပႃးၼႆႉ မၼ်းပွင်ႇၵၼ်ၵႂႃႇမူတ်းၼေႃႈ။ ၵူၺ်းၵႃႈ လၢတ်ႈႁႂ်ႈမူတ်းႁေၵွၼ်ႇ ပေႃးဢမ်ႇမူတ်းဝႆႉၼႆ မုၼ်ၸဝ်ႈၶႅၼ်ႇဝႆႉ သိမ်းဝႆႉ သူင်ႇဝႆႉ သမ်ႉတေဝႃႈၼႆ။ ၵႃႇၼ ႁွင်ႉဝႃႈသင်၊ ႁွင်ႉဝႃႈသင် ၵႂၢမ်းတႆး၊ ၽူႈၼင်။ ဝိၺႃႇၼ ပေႃးၼႆ ၸႂ်၊ ၸႂ်သင်၊ ၸႂ်ၶူႈၼင်။ ထႃႇတု ပေႃးၼႆ ထၢတ်ႈ၊ ထၢတ်ႈဢီႈသင်။ ပေႃးမၼ်းမီးထၢတ်ႈ ၸင်ႇႁူႉၸၵ်းဢၢႆ။ မဵၼ်လႄႈႁွမ်ၼႆႉ ၸင်ႇမိူၼ်ၵၼ်၊ မိူၼ်ၼွင်ႉ။ ဢေႃႈ ၼႆႉမဵၼ်ဢိူဝ်ႈ ၼႆႉႁွမ်ဢိူဝ်ႈ။ မေႃၸၵ်းၽႄ မေႃၶၢႆးၶျၢမ်းဢႃႈ။ ဢၼ်မေႃၶၢႆးၶျၢမ်းၼၼ်ႉ ပေႃးၼႆ ဢေႃႈ ၼႆႉမဵၼ်ဢိူဝ်ႈ ၼႆႉႁွမ်ဢိူဝ်ႈၼႆ မၼ်းမီးထၢတ်ႈ တႃႇတေထတ်းသၢင်မၼ်း။ မၼ်းပဵၼ်ဢၼ်ႁွမ်ႁႃႉ ပဵၼ်ဢၼ်မဵၼ်ႁႃႉ မဵၼ်ဢီႈသင် သမ်ႉမီးထႅင်ႈဢမဵဝ်းမဵဝ်းၵွၼ်ႇ။ ႁွမ်ၼႆႉ ႁွမ်ဢီႈသင် သမ်ႉမီးဢမဵဝ်းမဵဝ်းၼႆ ၶူႈၼင်ၼႆႉ မေႃၸၵ်းၽႄ မေႃၶၢႆးၶျၢမ်းႁႃႉ မေႃထတ်းသၢင်ႁႃႉ။ ပေႃးမၼ်းမီးထၢတ်ႈၼႆ ပေႃးၼႆ ဢမ်ႇမီးၸိူဝ်းၼႆႉ ပေႃးၼႆ ၸင်ႇတေမေႃထတ်းသၢင်။ ၸင်ႇဝႃႈ မေႃႁူႉၸွမ်းၼႆ ၼႆႉပဵၼ်ဢၢႆၼႆႉ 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 ပေႃးၼႆ ပဵၼ်သင်၊ ၸႂ်၊ ၸႂ်သင်၊ ၸႂ်ၶူႈၼင်။ ပေႃးမၼ်းမီးၸႂ် ၸင်ႇတေႁူႉ။ ၼႂ်းၵၢၼ်ၸိူဝ်းၼႆႉၼႆႉ သမ်ႉဝႃႈသင်၊ ၵဝ်ၼူမ် ၵဝ်ႁွမ်။ ၵဝ်ၼူမ် ၵဝ်ႁွမ်ႁႃႉ ထၢတ်ႈၸိူဝ်းၼႆႉ ပေႃႇႁႃႉ။ ဢုပမႃႇမၼ်း မွၵ်ႇၶဝ်ႈတႅၵ်ႇ မီးယူႇႁႃႉ မွၵ်ႇၶဝ်ႈတႅၵ်ႇ ႁူႉၸၵ်းႁႃႉ။ ပေႃးၵႂႃႇၼူမ် ပေႃးၼႆ ဢမ်ႇႁွမ်ႁႃႉ။ ၶူႈၼင်လႄႈ တၢင်းမွၵ်ႇၶဝ်ႈတႅၵ်ႇၵေႃႈ မိူဝ်းတုမ်ႉတိူဝ်ႉၺႃးၵၼ် ပိူၼ်ႈႁွင်ႉသင်၊ ၽသ်သ။ လႆႈၶၢမ်ႇတၢင်းဢရသႃႇႁွမ် ပဵၼ်သင်၊ ဝေႇတၼႃႇ ဢမ်ႇပေႃႇႁႃႉ၊ ၶႃႈၶျၢင်ႉ ဢမ်ႇပေႃႇႁႃႉ ၼေႃႈ။ ဢၼ်ပႅတ်ႈယူႇၸွမ်း ၸွၵ်းၸွမ်းၸဵင်ႇၸိူဝ်းၼၼ်ႉ ပေႃးၵႂႃႇယဵပ်ႇၺႃး ပေႃးၵႂႃႇယိပ်းၺႃး ပေႃးၼႆ ႁွမ်ႁႃႉ မဵၼ်ႁႃႉ၊ မဵၼ်မႃးဢႃႈ။ ၵႃႈလႂ်ႁူႉ၊ ၶူႈၼင်ႁူႉဢႃႈ။ ၼႂ်းၵႃႈၶႃသွင်ဢၼ်ၼႆႉ ၸင်ႇမိူၼ်ၵၼ်ႁိုဝ်။ ပေႃးၵႂႃႇလႆႈၼူမ်မွၵ်ႇၶဝ်ႈတႅၵ်ႇဢွၼ်ႇႁွမ် ပေႃးၼႆ ဝေႇတၼႃႇ ဢမ်ႇလႆႈၶၢမ်ႇၸႃးႁႃႉ။ သႃႇယၢၼ်ႇ မိုတ်ႈၸိူၵ်ႈၼိူဝ်မၼ်း တၼ်ႇႁႃႇဢမ်ႇမႃးႁႃႉ။ ယုမ်ႇမွၵ်ႇၶဝ်ႈတႅၵ်ႇ မီးၵႃႈၼႆႉ ပေႃးၼႆ ဢၼ်ၼႆႉပဵၼ်မွၵ်ႇၶဝ်ႈတႅၵ်ႇ မဵဝ်းႁွမ်ၼႆႉ ဢုပႃႇတၢၼ်ႇလူင်ၼၼ်ႉ ဢမ်ႇၸွမ်းမႃးႁႃႉ၊ ဢမ်ႇၸပ်းၸွႆးဝႆႉႁႃႉ၊ ဢမ်ႇၶဵၼ်းၽွတ်ႈဝႆႉႁႃႉ။ ၸိူဝ်းၼၼ်ႉလႄႈ ႁွင်ႉဝႃႈ တၼ်ႇႁႃႇ ဢုပႃႇတၢၼ်ႇ ဢမ်ႇၸပ်းၸွႆးႁႃႉ။ သင်သမ်ႉၵႂႃႇမိူဝ်းယဵပ်ႇၼႂ်း ဢၼ်မီးၸွမ်းၸွၵ်းၸွမ်းၸဵင်ႇ ၸွမ်းယိူဝ်ႈယႃႈၸိူဝ်းၼၼ်ႉ ပေႃးၼႆ မဵၼ်ဝႃႈ၊ မဵၼ်ဢႃႈ ပေႃးၼႆ ၸင်ႇတေမႅၼ်ႈႁိုဝ် ဢလူဝ်ႇတၼ်ႇႁႃႇ၊ မႅၼ်ႈဢလူဝ်ႇတၼ်ႇႁႃႇ။ လုၵ်ႈမႄႈၽိူဝ်ႇ ၽိူဝ်ႇမႃးၶီႈၵႃႈၼႆႉ ပဵၼ်ႁႃႉ တေႃးသ၊ ႁႃႉ ပဵၼ်တေႃးသမႃးယဝ်ႉ။ မီးယင်ႁႃႉ၊ ယင်ၼၼ်ႉ ပဵၼ်တေႃးသယဝ်ႉႁႃႉ။ ၸင်ႇမိူၼ်ၵၼ်ႁိုဝ်ၼႆႉ၊ ၶူႈၼင်ၺႃးၵၼ်ၼႃႇၼႆႉ ၶူႈၼင်ၺႃးၵၼ်ၼေႃႈ ၸင်ႇမိူၼ်ၵၼ်ႁိုဝ်။ မိူၼ်ၵၼ် ဢလူဝ်ႇမိူၼ်ၵၼ်ၼႆႉ။ ဢေႃႈ ပေႃးၵႂႃႇၺႃးဢၼ်လီၵေႃႈ ပဵၼ်တၼ်ႇႁႃႇၸွႆးၸပ်း မၼ်းပဵၼ်တၼ်ႇႁႃႇ မိူဝ်ႈၸိူၵ်ႈ ဢုပႃႇတၢၼ်ႇၸပ်းၸွႆး ၼေႃႈ။ ၵဝ်တေၵႂႃႇဢဝ် ၵဝ်တေၵႂႃႇပိတ်း ၵဝ်တေၵႂႃႇသိုဝ်ႉ ပေႃးၼႆ ၵၢမ်ႇၼၼ်ႉ ဢမ်ႇႁဵတ်းႁႃႉ။ ၵဝ်တေဢဝ်မႃးပၵ်း ၵဝ်တေဢဝ်မႃးႁွႆႈ ဢမ်ႇႁဵတ်းႁႃႉ။ ၸိူဝ်းၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇပဵၼ်ႁႃႉ။ ပတိၸ်ႉၸသမုပ်ႉပၢတ်ႈ လႄႇႁႃႉ ဢမ်ႇလႄႇႁႃႉ။ ၵွပ်ႈပိူဝ်ႈ ၶူႈၼင်ဢွၼ်ႇပေႃႇ ပေႃးၼႆ ပတိၸ်ႉၸသမုပ်ႉပၢတ်ႈၼႆႉ ဢမ်ႇပဵၼ်ႁႃႉ။ ၶူႈၼင်ပေႃႇၼႆႉ ယိင်ႈဝၼ်းလၢႆပွၵ်ႈ ဢမ်ႇဢၢၼ်ႇလႆႈ။ ဝၼ်းပွင်းမီးၵႃႈႁိုဝ်၊ ပီပွင်းမီးၵႃႈႁိုဝ်။ ၸိူဝ်းၼႆႉ ပတိၸ်ႉၸသမုပ်ႉပၢတ်ႈပေႃႇ ပေႃးၼႆ တၼ်ႇတရႃႇဢမ်ႇလႄႇႁႃႉ။ ၼႆႉ ပတိၸ်ႉၸသမုပ်ႉပၢတ်ႈပေႃႇၵေႃႈဝႃႈ တၼ်ႇတရႃႇလႄႇၵေႃႈဝႃႈ ဢေႃႈ သင်ႇသရႃႇ ဢမ်ႇၸၢင်ႈသုတ်း ပၼ်ႇတူင်ႇ ပၼ်ႇတူင်ႇ မိူင်းလႅင်းမႃးၵေႃႈပေႃႇ မိူင်းလႅင်းမႃးၵေႃႈပေႃႇ ပေႃႇလၢႆလၢႆ ဢမ်ႇၸႂ်ႈၸိူဝ်းၼႆႉ။ ပေႃးမၼ်းပေႃႇမႃးၵေႃႈ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၸႃႉ မၼ်းတႄႇၸႃႉ သင်ႇသရႃႇယဝ်ႉ။ ၼႆႉ ႁွင်ႉဝႃႈဢီႈသင် ၶူႈၼင် ၸႂ်ႈ။ ၸီႇဝ ၸီႇဝဝၢင်ႇ လိၼ်ႉၼေႃႈ လိၼ်ႉၼႆႉ ပေႃးဢဝ်ဢရသႃႇ ပႆႇၵိၼ်သင်ၼေႃႈ ပႆႇၵိၼ်သင် ဝႃႈၼႆ ၽႂ်တေထၢမ်ဢေႃႈ ၽႂ်တေႁႃဢေႃႈ ဝႃႈၼႆ တၼ်ႇႁႃႇဢွၵ်ႇမႃးယူႇၼွၵ်ႈ ဝႃႈၼႆ ဢီႈသင်ၼႆ ႁႅၼ်ႇငူးဢႃႈ။ မိူဝ်ႈၼႆႉ ႁဵတ်းတီႈၶႂ်ႈၵိၼ် ဢၼ်သူမ်ႈ ဢၼ်ဝၢၼ် ဢၼ်ၸဵမ်း၊ တီႈၶႂ်ႈၵိၼ်ဢီႈသင်ၼႆ တၼ်ႇႁႃႇၼၼ်ႉ မႃးႁႃ။ လိၼ်ႉၼႆႉ တေပႆႇလႆႈတိူဝ်ႉႁင်၊ ၽႂ်ၵႂႃႇႁႃဢွၼ်တၢင်း၊ တၼ်ႇႁႃႇၵႂႃႇႁႃဢွၼ်တၢင်း တေၵိၼ်ဢီႈသင် ၶဝ်ႈၵႂႃႇၼႂ်းၵၢတ်ႇၼၼ်ႉ လိၼ်ႉပေႃးလႆႈမႅပ်ႈ ၸွမ်းသႅင်ပိူၼ်ႈ။ ပေႃးဢၼ်မၼ်းၵျိူၵ်ႈဢၼ်လႂ်ၵေႃႈ မၼ်းၵႂႃႇၸူးသႅင်ၼၼ်ႉႁိုဝ်။ ၽႂ်ဢွၼ်ၵႂႃႇ၊ တၼ်ႇႁႃႇဢွၼ်ၵႂႃႇ။ ၼႆႉ ဢၼ်ၼႆႉဢၢပ်ႈဝၢၼ် ဢၼ်ၼႆႉဢၢပ်ႈၶႅမ်ႉ သႅင်ၼႆႉဢၢပ်ႈၶႅမ်ႉ ၵေႃႉၼႆႉႁဵတ်းဢၢပ်ႈဝၢၼ် ပေႃးၼႆ တၼ်ႇႁႃႇၼႆႉ ဢမ်ႇယွႆႈႁႃႉ၊ တၼ်ႇႁႃႇဢမ်ႇလိူၵ်ႈႁႃႉ။ မၼ်းၵႂႃႇဢွၼ်တၢင်းပိူၼ်ႈၵမ်းလဵဝ်။ ၵမ်းၼႆႉၼႆႉ တၢင်းလိၼ်ႉႁေ တၢင်းဢရသႃႇႁေ ပေႃးၵႂႃႇမိူဝ်းၵိၼ်မႅၼ်ႈဢဝ် ပေႃးၼႆ ဢမ်ႇတုမ်ႉတိူဝ်ႉႁႃႉ။ ဢရသႃႇႁေ လိၼ်ႉႁေ တုမ်ႉတိူဝ်ႉၵၼ် ပိူၼ်ႈဝႃႈႁင်၊ ၽသ ထူပ်းၺႃး ဝၢၼ်ဢိူဝ်ႈ ဢမ်ႇဝၢၼ်ဢိူဝ်ႈ ပေႃးၼႆ ပဵၼ်ဢီႈသင်၊ ဝေႇတၼႃႇ။ သူမ်ႈၼႅၼ်ႇ ၶူမ်ၼႅၼ်ႇ ၽၢတ်ႇၼႅၼ်ႇ ၸဵမ်းၼႅၼ်ႇ ၸႂ်ႈႁိုဝ်။ ၸိူဝ်းၼႆႉ ပဵၼ်ဝေႇတၼႃႇ။ ပေႃးမၼ်းမႅၼ်ႈဢလူဝ်ႇမၼ်းၵေႃႈ ပဵၼ်သုၶဝေႇတၼႃႇႁေ၊ ပေႃးဢမ်ႇမႅၼ်ႈဢလူဝ်ႇမၼ်းၵေႃႈ ပဵၼ်တုၵ်ႉၶဝေႇတၼႃႇႁေ။ ပေႃႇႁႃႉ ပေႃႇႁႃႉ။ ၼႆႉ ပတိၸ်ႉၸသမုပ်ႉပၢတ်ႈ ပေႃႇတီႈလိၼ်ႉ ပေႃႇႁႃႉ။ ယိင်ႈဝၼ်းပေႃႇလၢႆပွၵ်ႈ မႃးလႆႈၼႆၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇတၢၼ်ႇတြႃးလႄႈ လႄႈ ၼႆႉ ၸိူဝ်းၼႆႉၼႆႉ ပေႃးမႃးႁႃဝႃႈၼႆ ပတိၸ်ႉၸသမုပ်ႉပၢတ်ႈတႄႉၼႆႉ ၸင်ႇႁဝ်းတွၼ်ႈဢဝ်ၺၢၼ်ႇၶဝ်ႈတူၺ်းႁေ ဢဝ်ၺၢၼ်ႇၶဝ်ႈတူၺ်းႁေ ပေႃး မႃးဢဝ်ၺၢၼ်ႇၶဝ်ႈတူၺ်းႁေ ပေႃး ၵမ်းၼႆႉ ၵႃႇယ ၵႃႇယတူဝ် တူဝ်ၼႆႉ ၵႃႇယဝိၺႃႇၼထႃႇတု မီးသၢမ်ဢၼ်ႁိုဝ်။ တူဝ်ႁဝ်းၼႆႉ ပေႃးမၼ်းပဵၼ်တူဝ်တိူင်ႉတူဝ်လွၵ်ႇၼၼ်ႉ ပေႃးၼႆ ၵႂႃႇယိပ်းမၼ်းၵေႃႈ ၵႂႃႇယၵ်ႉမၼ်းၵေႃႈ ၸၢင်ႈတေႁူႉၸဵပ်း ဢမ်ႇႁူႉၸဵပ်းလူင်ၼေႃႈ။ ၵႂႃႇပေႃႉမၼ်းၵေႃႈ မၼ်းဢမ်ႇႁူႉၸဵပ်းၼေႃႈ။ ၵွပ်ႈပိူဝ်ႈဢီႈသင်ၼႆ ထၢတ်ႈဢၼ်ၼႂ်းတူဝ်မၼ်းၵေႃႈ မၼ်း ၼႂ်းတူဝ်မႆႉၼႆႉၵေႃႈ မၼ်းဢမ်ႇမီးၼေႃႈ။ ၸႂ်ၼႆႉၵေႃႈ မၼ်းဢမ်ႇမီး၊ မၼ်းပဵၼ်ယုၵ်ႈဢၼ်လၢႆလၢႆ။ ပေႃးပဵၼ်ၵူၼ်းၵေႃႈ ၵူၼ်းတၢႆၼၼ်ႉၼႆႉ ၵူၼ်းပေႃးတၢႆယဝ်ႉ ၸႂ်မၼ်းဢမ်ႇမီးယဝ်ႉ ပေႃးၼႆ ၵႂႃႇယၵ်ႉမၼ်း ၸၢင်ႈတေႁွင်ႉ ဢမ်ႇႁွင်ႉဢဝ်ၼေႃႈ။ ၵႂႃႇၶဝ်ႈ ၸၢင်ႈတေၼိုင်၊ ၵႂႃႇပၼ်ဢၼ်ႁွမ် ၸၢင်ႈတေၵျိူၵ်ႈ၊ ၸၢင်ႈတေႁပ်ႉၶၢမ်ႇ၊ ၵႂႃႇပၼ်ဢီႈသင်ၵေႃႈ ၸၢင်ႈတေၵျိူၵ်ႈ၊ ၸၢင်ႈတေၶႂ်ႈလႆႈ၊ ၸၢင်ႈတေၸူမ်း။ ၵွပ်ႈပိူဝ်ႈမၼ်းမီးသင်၊ မီးၸႂ်။ ဝိၺႃႇၼၵေႃႈ မၼ်းမီး၊ ထႃႇတုထၢတ်ႈ မႆႈထၢတ်ႈ ၵတိတူဝ်ၵေႃႈ ၸၢင်ႈမီး။ မီး ပိူၼ်ႈၸင်ႇႁွင်ႉဝႃႈဢီႈသင်၊ ၵူၼ်းတၢႆၼေႃႈ။ ၵူၼ်းတၢႆ ပေႃးၼႆ ၵူၼ်းတၢႆၼႆႉ ပိူၼ်ႈၵူၺ်းႁႃႉတေတၢႆ၊ ႁဝ်းၵေႃႈတေတၢႆႁႃႉ ဢမ်ႇတၢႆႁႃႉ။ ႁဝ်းၵေႃႈပေႃးတၢႆယဝ်ႉ ၸိူင်ႉၼၼ်ၼႆ ပေႃးၼႆ ထႃႇတုထၢတ်ႈတူဝ်ႁဝ်းၼႆႉ ဢၼ်ၸၢင်ႈႁူႉမႆႈႁူႉၵတ်းၼႆႉ ၸၢင်ႈတေမီး။ ဝိၺႃႇၼၸႂ်တူဝ်ႁဝ်း ၸၢင်ႈတေမီး။ မီးယဝ်ႉ ပေႃးၼႆ ပႅတ်ႈလၢႆႁႃႉ။ တင်းတုမ်မႆႉ တင်းတုမ်ၵူၺ်ႈ မိူၼ်ၵၼ်ၵူၺ်းႁႃႉ။ ႁၢင်ႈလီၵေႃႈ မိူၼ်ၸိူင်ႉၼၼ်၊ ႁၢင်ႈၸႃႉၵေႃႈ မိူၼ်ၸိူင်ႉၼၼ်၊ မိူၼ်တုမ်ၵူၺ်ႈၵူၺ်းဢႃႈ၊ မိူၼ်တေႃႇလွၵ်ႇၵူၺ်းဢႃႈ၊ ဢမ်ႇထူးသင်။ တီႈလဵဝ်ၼႆႉ မၼ်းတိုၵ်ႉမီးသင်လႃႇ၊ ၵႃႇယ ဝိၺႃႇၼ ထႃႇတု။ ဢေႃႈ မီးထၢတ်ႈဢွၼ်ႇသၢမ်ဢၼ်ၼႆႉ လႆႈတူၺ်းၵၼ် ၸင်ႇဝႃႈ တူဝ်ဢၼ်ၼႆႉ ႁဝ်းသမ်ႉဝႃႈႁိုဝ် ၵဝ်ၼႃႈ မႃႇၼ ၼႂ်းပွၵ်ႉႁဝ်းၼႆႉ ၵဝ်ႁၢင်ႈလီႁႄႉပိူၼ်ႈ ဝႃႈ ၵဝ်ၼႂ်းပွၵ်ႉႁဝ်းၼႆႉ ၵဝ်ပဵၼ်ဢယႃႇသီႇပိူၼ်ႈ၊ ၼႂ်းပွၵ်ႉႁဝ်းၼႆႉ ၵဝ်ပဵၼ်ၵွင်းသွင်ႇပိူၼ်ႈၼႃႇ၊ ၼႂ်းႁိူၼ်းၼႆႉ ယဝ်ႉတီႈၵဝ်ဢႃႈ၊ ၼႂ်းဝၢၼ်ႈၼႆႉ ယဝ်ႉတီႈၵဝ်ဢႃႈ၊ ယၢင်ႇၼႆ မႃႇၼ။ ပေႃးၵႃႈၼၼ်ႉၼၼ်ႉ ပေႃးပဵၼ်တုမ်ၵူၺ်ႈဢႃႈ ပေႃးၼႆ မႃႇၼၵႂႃႇလႄႈ သီႇပူဝ်ႇ ၼေႃႈ သီႇပူဝ်ႇ။ ဝၼ်းၼိုင်ႈ ၸဝ်ႉၸဝ်ႉ ဢမ်ႇထိုင်တုမ်ၵူၺ်ႈဢႃႈ။ တေလဵဝ်တႄႉ ၼႂ်းႁိူၼ်းလုၵ်ႈၼႆႉ ပေႃးဢမ်ႇမီးၵဝ်ၼႆ ဢိုပ်းၶဝ်ႈ မႃႇၼ။ ပေႃးဢမ်ႇမီးၵဝ် ပေႃးၼႆ ဢီႈသင် တိတ်ႉထိ။ ၵဝ်ႁဵတ်းၵဝ်ပွင် ၵဝ်ႁဵတ်းၵဝ်ႁႃၵဝ်ၵျၢမ်ႇ မႃႇၼမႃး။ ၵဝ်မႅပ်ႇပႅင်းဝႆႉ ပေႃးၼႆ တၼ်ႇႁႃႇမီးႁႃႉ။ ၵဝ်သူင်ႇသိမ်းဝႆႉ မီးႁႃႉ။ ၶူဝ်းၵဝ် ၶွင်ၵဝ် ဢုၵ်ႉၸႃႇၵဝ် ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ၵဝ်ပိူင်ႇသိူင်ႇဝႆႉ ၵဝ်ပိူင်ႇပႅင်ႇသႅင်ႇဝႆႉ ၼႂ်းႁိူၼ်းလင်ၼႆႉ ပေႃးၼႆ တၼ်ႇႁႃႇ မႃႇၼ တိတ်ႉထိ ႁေႃၶမ်းလူင် ႁေႃၶမ်းလူင် ၼႂ်းႁိူၼ်းလင်ၼႆႉ ႁေႃၶမ်းလူင် ၼႂ်းပွၵ်ႉၼႆႉ ႁေႃၶမ်းလူင် ၼႂ်းဢုၵ်ႉၸူႉၼႆႉ မႃး။ ပေႃးပဵၼ်ၸိူင်ႉၼၼ်ၼႃႇ ပေႃးၼႆ မိူၼ်ၼင်ႇတုမ်ၵူၺ်ႈ ပေႃးၼႆ ၵွႆၽီမူတ်းဢႃႈ။ ပႃမၼ်းသီႇတေႃႇၽူႈ တေဝႃႈလႆႈႁႃႉ ငႃးၼႆႉ မီးဢႃႈ၊ ငႃးမယႃး ဝႃႈလႆႈႁႃႉ။ ၼၢႆးထဝ်ႈၵေႃႈဝႃႈ ဢဝ်တုမ်ၵူၺ်ႈၵႂႃႇပႅတ်ႈၽႂ်းၽႂ်း ပေႃးဝႆႉ 3 ဝၼ်း ပေႃးၼႆ တေတူႇဢႃႈ။ ႁွင်ႉၵူၼ်းဝၢၼ်ႈၵူၼ်းသူၼ် ဢဝ်ၵႂႃႇ ၼေႃႈ။ ၵေႃႉလဵဝ် မႅၵ်ႇၵႂႃႇ ၸင်ႇတေပႄႉၵႂႃႇ ဢမ်ႇၸႂ်ႈ၊ တေၵႄႇသီႇၵေႃႉၼၼ်ႉ ၼေႃႈ။ မိူဝ်ႈဝၼ်းၼၼ်ႉ မၼ်းဝႃႈႁင် ၼႂ်းႁိူၼ်းလင်ၼႆႉ ပေႃးဢမ်ႇမီးၵဝ် ပေႃးၼႆ ဢိုပ်းၶဝ်ႈဢႃႈ မႃႇၼမႃး၊ ၵဝ်ထိင်းဝႆႉ ၵဝ်သိမ်းဝႆႉ ၵဝ်ႁူမ်ႇဝႆႉ ၵဝ်တူမ်းဝႆႉ တၼ်ႇႁႃႇလူင်ၼၼ်ႉ ထိင်းဢႃႈ။ မႃႇၼလူင်ၼႆႉၵေႃႈ ပေႃးၵမ်ႇပၼ်ၽႂ် ဢမ်ႇလႆႈတိူဝ်ႉ ၼႄႇ မႃးၸိူင်ႉၼႆ။ ပေႃးမႃးတူၺ်းတႄႉတႄႉ ပေႃးၼႆၸိုင် ဢၼ်ႁဝ်းဝႃႈမိူဝ်ႈဝၼ်းၼေႃႈ ပိူၼ်ႈဝႃႈဢီႈသင် ဢုတ်ႉတသႃႇ ၼႄႇ ၸဝ်ႈၵဝ်ႇႁဵတ်းၼမ်ဝႆႉတႃႇၼႆႉၼႆႉ ၸႂ်ႈ ယိင်ႈ ဢသၢၵ်ႈၵေႃႈယႂ်ႇယဝ်ႉ လူဝ်ႇၵိၼ်ၼမ်ၼမ်ဢိူဝ်ႈ။ ၶဝ်ႈၼႂ်းယွင်ႈ တဵမ်ပိၵ်ႉပိၵ်ႉ လူဝ်ႇၵိၼ်ၼမ်ၼမ် မိူဝ်ႈလဵၵ်ႉလဵၵ်ႉတႄႉ ၵၼ်ႉၼႆႉထႃႈ တီႈလဵဝ်ၼႆႉ ယႂ်ႇမႃး မီးမႃး ၼမ်မႃး ဢဝ်ဝႃႈၼႆ လူဝ်ႇၵိၼ်ၼမ်ၼမ် ပေႃးဢမ်ႇၵိၼ်ၼမ်ၼမ် ဢမ်ႇလႆႈ ၵိၼ်ၼမ်ၼမ် ယႃႇပေႁႂ်ႈထဝ်ႈ ၵိၼ်ၼမ်ၼမ် ႁႂ်ႈပီး ၸင်ႇတေလႆႈ သမ်ႉဝႃႈ ထဝ်ႈမႃး ဢမ်ႇၵိၼ်လႆႈ ဢမ်ႇပႂ်ႉဝႆႉလၢႆလၢႆႁေ ဢမ်ႇပႂ်ႉလၢႆလၢႆႁႃႉ။ ဢၼ်လႆႈၵိၼ်ၵျေႃႇ မီးၽႂ် မီးၼူ ႁဵတ်းမႃးတင်းၶၼႃႇ မႃးဢွႆႇၼူဝႆႉဢႃႈ ႁႃးတေဢမ်ႇၵိၼ်လႆႈ ယင်းၵိၼ်လႆႈဢႃႈ။ ၸင်ႇဝႃႈ ဢေႃႈ ၼႆႉ ပေႃးႁဝ်းမီးၺၢၼ်ႇတြႃး ႁူႉတြႃး ဝႃႈၼႆ ၶႂ်ႈမီးတၢၼ်ႇႁိုဝ်မီး ၶႂ်ႈၵျႃႉတၢၼ်ႇႁိုဝ်ၵျႃႉ ၵူဝ်ပၢႆႈဢၼ်ဝႃႈၼၼ်ႉ ၸင်ႇမီး။ ၼႂ်းလေႃးၵလူင်ၼႆႉ ၵူဝ်ပၢႆႈပၸ်ႉၸီး ၵူဝ်ပၢႆႈဢုတ်ႉၸႃႇ ၸင်ႇမီး။ ဢမ်ႇမီးသင် ဢမ်ႇမီးသင် ပုင်ႇပၸ်ႉၸီး ပိူၼ်ႈဝႃႈႁင် ဢမျႃးသၢၼ်ႇ ၸႂ်ႈ ပႃးတၢၼ်ႇဝႃႈ ပေႃးႁဝ်းထဝ်ႈမႃး ၼေႃႈ တၵႃႇပူႇယေႃးၵီႇၶဝ် ၶဵဝ်ႈမၢင်ႇၵၢင်ႈ ဢွမ်ႇၼိူဝ်ႉႁဵဝ်ႇၼင်ၼဵဝ်မႃး ပေႃးၼႆ ႁဝ်းသမ်ႉဝႃႈ တိုၵ်ႉမီးယူႇႁေ သၼ်ႇတႃႉ သၼ်ႇတႃႉ တင်းတိုၵ်ႉႁႅင်း သင်ၵေႃႈ ဢဝ်ၶျွၵ်ႉၼိတ်ႉဢယွႆႇ သႄႉၶျွၵ်ႉၼိတ်ႉဢယွႆႇၵေႃႈလႆႈယူႇ ၼႃႇ သႄႉ 5 ၼိတ်ႉဢယွႆႇၵေႃႈလႆႈယူႇၼႃႇ ပေႃးၸိူင်ႉၼၼ်ၼႃႇ ၶႂ်ႈၶၢမ်ႇၼႃႇၼေႃႈ။ ၶဝ်ႈလဵင်ႉၵေႃႈမီး ငိုၼ်းၸႃႇတီႇပၼ်ၵေႃႈမီး ၶမ်းတီႈႁွႆႈပၼ်ၵေႃႈမီး ၶူဝ်းတီႈၼုင်ႈပၼ်ၵေႃႈမီး ဢဝ်ဢႃႈ ဝႃႈလႃႈ ဝၢတ်ႈမႃး ပိူၼ်ႈဝႃႈယင်း သင်ပဵၼ်သင်ၵေႃႈ မိူၼ်ၼင်ႇဝႃႈဢႃႈ ၽိူဝ်ႇလႆႈၶဝ်ႈယွင်လူင်မႃးၼႆတႄႉ ႁၢမ်ႈၵိၼ်လႆႈ ၵုမ်ႇပဵၼ်သၢၵ်ႈၼူဝႆႉ။ ၼၼ်ႉၵေႃႈ ပိူၼ်ႈပႂ်ႉမွင်းဢီႈသင် ပိူၼ်ႈပႂ်ႉမွင်း ပဵၼ်တုမ်ၵူၺ်ႈၵူၺ်းလႃႈ။ ဢၢႆႈလိုၼ်းၸၢမ်ႇ ဢၢႆႈၸၢမ်ႇလိုၼ်း ၵျၢမ်ႇဢႃႈ ၵမ်းၼႆႉ ၵျၢမ်ႇဢႃႈ ၵျၢမ်ႇဢႃႈ ၵျၢမ်ႇ။ ဢၼ်ႁႃးႁဵတ်းဝႆႉတင်းမူတ်းမူတ်းၼႆႉ ပေႃးၵႂႃႇႁေ ပေႃးၼႆ ပဵၼ်ၽႂ် ဢၢႆႈလိုၼ်း ၽႂ် ဢၢႆႈလိုၼ်း။ ၶဝ်သမ်ႉတိုၵ်ႉၼုမ်ႇတိုၵ်ႉၵမ် ၶဝ်ၵေႃႈဢမ်ႇပႂ်ႉလႆႈလႃႈၼေႃႈ။ ပူႇထဝ်ႈတႄႉ ၸႂ်ႉဢွၼ်တၢင်းၵွၼ်ႇလႃႈ။ ၸႂ်ႉ ပူႇထဝ်ႈတႄႉ ၸႂ်ႉဢဝ် ဝႃႈၼႆ။ ၼၢင်းယိင်းဢႃႈ ၵိုတ်းဝႆႉ ပေႃးၼႆ ဢၢႆႈလိုၼ်းမႃး။ ဢၼ်ႁႃးယိုတ်းဝႆႉၸိူဝ်းၼၼ်ႉ ပေႃးၼႆ ၽႂ်ၸၢမ်ႇ ဢၢႆႈလိုၼ်းၸၢမ်ႇ ဢၢႆႈၵၢမ်ႇလီ။ မိူဝ်ႈႁဝ်းလိပ်းလီပဵၼ်ၵူၼ်းၼႆႉ ၵဝ်ၵၼ်ႁဵတ်းၵၼ်ႁႃ သိမ်းၼႅပ်ႉၼႅပ်ႉသိမ်းသိမ်း ဢမ်ႇၵိၼ်ဢမ်ႇလူႇဢမ်ႇၸၢႆႇ ယႃႇႁႂ်ႈတေႃႇလူႇၵိၼ်ယႃႈလိူတ်ႈ ဢၼ်လီလီ တင်းၼႆႉ ဝၢင်းၵႃႈၼႄႇ။ ပေႃးႁဝ်းထဝ်ႈၼႆႉၼႃႇ ဢမ်ႇမီးႁႅင်းၵႂႃႇသၢင်ႈမေႃႇလႃႇ မိတ်ႈမၼ်းပူၼ်ႉ ၼိုင်ႈတဝ်ႈ 10,000 သေ ဢလူဝ်ႇ ငိုၼ်း 10,000 ၼႆႉ ၵဝ်ၵၼ်ႁႃဝႆႉမႃးငၢႆႈငၢႆႈ ဢမ်ႇသမ်ႉဢဝ်ၵႂႃႇယႃႇ ဢမ်ႇႁဵတ်းဢႃႈ သေလၢႆႁိုဝ်။ မုၼ်ၸဝ်ႈၶဝ် တွႆႇၸီးၸေႇမႃး လူႇၶၢမ်ႇၸွမ်းတၢင်း တူၺ်းမၢင်ၸီႇႁႃႈ ပျႃးယွၵ်ႈမီးယူႇ ဝၢင်း မၢင်ၸီႇႁႃႈ ပျႃးယွၵ်ႈ ဢဝ်ၵႂႃႇလူႇဝႆႉလႄႈ သေတၼႃႇႁႃႉ ဝူတ်ႈတႄႉႁႃႉ ၵႂႃႇလူႇပႅတ်ႈ ဝႃႈယင် ၵႂႃႇလူႇပႅတ်ႈႁႄႉလႄႈ ငိုၼ်းယွၵ်ႈၵၼ်ႁႃႈပျႃး တွမ်ႇသင်မၼ်းၸၢႆႇလႄႈၼႃႇ။ ဢဝ်ၵႂႃႇလူႇပႅတ်ႈယဝ်ႉယဝ်ႉ။ မၼ်းပဵၼ်ၸိူင်ႉၼႆၼေႃႈ။ ပေႃးဢမ်ႇႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ ပေႃးၼႆ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼၼ်။ တႄႉဝႃႈ ႁႂ်ႈႁူႉၸၵ်း ပတိၸ်ႉၸသမုပ်ႉပၢတ်ႈ။ ဢၵျွင်းဝႃႈ မၼ်းပၼ်ႇယူႇ တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်းၼႆႉ ၵိလေႇသႃႇ ဢၼ်ဝႃႈၼၼ်ႉ လုၵ်ႉၵႃႈလႂ်မႃး၊ တၼ်ႇႁႃႇ ဢၼ်ဝႃႈၼၼ်ႉ လုၵ်ႉၵႃႈလႂ်မႃး၊ တိတ်ႉထိ ဢၼ်ဝႃႈ လုၵ်ႉၵႃႈလႂ်မႃး။ ပေႃးႁူႉၸၵ်း ပတိၸ်ႉၸသမုပ်ႉပၢတ်ႈၼႆႉ ပေႃႇႁႃႉ ပေႃႇႁႃႉ ပေႃႇမႃးႁင်းမၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ လူဝ်ႇလႆႈႁူႉ။ ၵမ်းၼႆႉၼႆႉ ၼႂ်းဢႃႇယုင်ႇလူင်ႁူၵ်းပႃးၼႆႉ ၼႄဝႆႉ ၸၵ်ႉၶုဝိၺႃႇၼထႃႇတု။ လွင်ႈမၼ်းထူပ်းၺႃးၺၢၼ်းၼႆႉ မၼ်းသမ်ႉႁဵတ်းႁိုဝ်ထူပ်းၺၢၼ်းၼႆႉ သမ်ႉဝႃႈထႅင်ႈ ၸၵ်ႉၶုင်ႇၸ ဝႃႈတီႈလူး ပတိၸ်ႉၸ ရူႇပေႇၸ ၸၵ်ႉၶုဝိၺႃႇၼံ ဝႃႈၼႆ။ ၸၵ်ႉၶုင်ႇၸ မၢၵ်ႇတႃ၊ ပတိၸ်ႉၸ သွႆးၸပ်းသေလႄႈ ရူႇပေႇၸ မွၵ်ႇႁၢင်ႈလီဢွၼ်ႇၼႆႉ မၼ်းႁၼ်ႁႃႉ ၼႃႇ။ ပေႃးႁၼ်ႁႃႉ ဝႃႈၼႆ ၸၵ်ႉၶုဝိၺႃႇၼံ မွၵ်ႇဢမ်ႇ ဢၼ်ၽိူၵ်ႇႁႃႉ ဢၼ်လႅင်ႁႃႉ ဢၼ်လမ်ႁႃႉ ဝႃႈလႆႈလူး။ ၼႆႉ ၽႂ်ႁူႉၼႃႇ၊ ၸႂ်ႁူႉ ဢမ်ႇၸႂ်ႈ။ ၸၵ်ႉၶုဝိၺႃႇၼံ ၸႂ် တိၼ်ႇၼံ တိင်ႇၵတိ ၽတ်ႉတေႃး တၢင်းတႃႁႄ တၢင်းမွၵ်ႇၼၼ်ႉ ထူပ်းတိုဝ်ႉၺႃးၵၼ် ပဵၼ်ၽသ်သ။ ၽတ်ႉတေႃး ၽတ်ႉတပၸ်ႉၸယႃႇ ဝေႇတၼႃႇ ဝႃႈၼႆ ႁၢင်ႈလီ ႁၢင်ႈၸႃႉ ဢမ်ႇပေႃးႁႃႉ။ ႁၢင်ႈလီ ပေႃးၼႆ သုၶဝေႇတၼႃႇ၊ ႁၢင်ႈၸႃႉ ပေႃးၼႆ ဢမ်ႇလီဢမ်ႇၸႃႉ ပေႃးၼႆ ဢုပဵၵ်ႉၶႃႇဝေႇတၼႃႇ။ တိၼ်ႇၼံ တိင်ႇၵတိ ၽတ်ႉတေႃး ၽတ်ႉတပၸ်ႉၸယႃႇ ဝေႇတၼႃႇ။ ပေႃးဝႃႈႁၼ်ဢဝ် ပေႃးၼႆ ဢလူဝ်း မွၵ်ႇၼၼ်ႉ ႁၢင်ႈလီ ပေႃးၼႆ မႃး ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ဢမ်ႇသႃႇယႃႇ။ ဢၼ်သႃႇယႃႇ မွၵ်ႇႁၢင်ႈလီၼၼ်ႉ ပဵၼ်သင်။ တၼ်ႇႁႃႇ။ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ၊ တၼ်ႇႁႃႇပၸ်ႉၸယႃႇ ဢုပႃႇတၢၼ်ႇ။ ၵဝ်ႁၼ်မွၵ်ႇႁိူၼ်းၶဝ်ၼၼ်ႉ ႁၢင်ႈလီၸႂ်ႈ၊ ပေႃးၵဝ်ပွၵ်ႈတီႈမႃး ၵဝ်တေၵႂႃႇဢဝ် ၵဝ်တေၵႂႃႇသိုဝ်ႉ ၵဝ်တေၵႂႃႇယွၼ်း၊ ဢုပႃႇတၢၼ်ႇ ၸွႆႈဝႆႉဢႃႈ။ ဢေႃႈ မွၵ်ႇဢၼ်ၶဝ်လူႇၼိူဝ်ၵျွင်း ႁၢင်ႈလီၸႂ်ႈ ပိူၼ်ႈၶၢႆၵႃႈလႂ် ဢမ်ႇႁူႉ၊ ပေႃးၵဝ်မိူဝ်း ၵဝ်တေသိုဝ်ႉမိူဝ်းၵွၼ်ႇ။ ဢုပႃႇတၢၼ်ႇၼၼ်ႉ ဝူၼ်ႉဝႆႉဢႃႈ၊ ၸပ်းၸွႆႈ။ ဢုပႃႇတႃႇၼပၸ်ႉၸယႃႇ ၵႃႇမပဝေႃး၊ ၵႃႇမ ပေႃးၼႆ တူဝ်ဢမ်ႇၵႂႃႇႁႃႉ၊ ၵႃႇယၵမ်ႇ မီးၵႃႈလႂ် မီးၵႃႈလႂ် တူဝ်ဢမ်ႇလႄႇႁႃႉ၊ ဝၸီႇၵမ်ႇ သူပ်းဢမ်ႇထၢမ်ႁႃႉ၊ မီးၵႃႈလႂ် သူၶၢႆၵႃႈႁိုဝ် ၵႃႈႁႃႉ ပေႃးႁႃႉ ဢမ်ႇထၢမ်ႁႃႉ။ မၼေႃးၵမ်ႇ ပေႃးၼႆ ပေႃးလႆႈမႃးယဝ်ႉ ပေႃးၼႆ ၼႅတ်ႈသၢၵ်ႈဢႃႈ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ ပေႃႇႁႃႉ။ ယၢင်ႇၼႆ သိုဝ်ႉမွၵ်ႇႁႃႉ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ၊ ပတိၸ်ႉၸသမုပ်ႉပၢတ်ႈ ပေႃႇၼႆ ဢမ်ႇၸႅင်ႈႁႃႉၼႆ၊ ဢမ်ႇထၢင်ႇၸႅင်ႈႁႃႉ။ ၸင်ႇဝႃႈဢီႈသင် ၸၵ်ႉၶုင်ႇၸ မႄႈဝႃႈလူး ပတိၸ်ႉၸ ရူႇပေႇၸ ၸၵ်ႉၶုဝိၺႃႇၼံ ဢထိၵ မီးၼႆၵေႃႈႁႃႉ တိၼ်ႇၼံ တိင်ႇၵတိ ၽတ်ႉတေႃး ၽတ်ႉတပၸ်ႉၸယႃႇ ဝေႇတၼႃႇ ပတိၸ်ႉၸသမုပ်ႉပၢတ်ႈ မၼ်းၵႂႃႇတီႈတီႈၶႃႈၼႆႉ။ ၼႆႉ လၢႆးတႅပ်းၼႆႉ ပႆႇပႃးၼေႃႈ၊ တိုၵ်ႉပဵၼ်လၢႆးလႄႇၵႃႈႁိုဝ်ၼႆႉ၊ လႄႇတီႈတီႈႁိုဝ်ၼႆႉ ပိူၼ်ႈႁွင်ႉဢီႈသင် ပတိၸ်ႉၸသမုပ်ႉပၢတ်ႈလႄႇ ၼေႃႈ၊ လႄႇလၢၼ်ႉ ၸႂ်ႈ။ ပတိၸ်ႉၸသမုပ်ႉပၢတ်ႈလႄႇ ပေႃးၼႆ မၼ်းတိုၵ်ႉလႄႇဝႆႉ ၵွႆးယၢင်ႇ ပွႆႇလႄႇၵွၼ်ႇၼႆ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁူႉၼမ်ၼႃႇ၊ မိူဝ်ႈၼႆႉ ပွႆႇလႄႇၵွၼ်ႇၼႆ။ ပေႃးလႆႈႁူႉယိင်ႈဢၼ် ပေႃးၼႆ မိူၼ်ၵၼ်ၵူၺ်းၼႃႇၼေႃႈ။ ၸၵ်ႉၶု တေႃးတိၼ်ႇၸ ဝႃႈတီႈလူး ပတိၸ်ႉၸ သေႃးတဝိၺႃႇၼံ ပဵၼ်ၼႃႇ။ တေႃးတိၼ်ႇၸ ပတိၸ်ႉၸ တၼ်ႇတႃႇၸ သေႃးတဝိၺႃႇၼံ ၸႂ်ႈ။ ၼႂ်းၵႃႈၶဝ်ၸိူဝ်းၼႆႉၼႆႉ တထႃႇၸ ၼႂ်းၵႃႈႁူႁေ ၸႂ်ႈ တၢင်းႁူႁေ မႃးပွင်းၵၼ်ၼႆႉ ပတိၸ်ႉၸ သွႆးသပ်းၼိူဝ် သဵင်ယိင်ႈဢၼ်ယိင်ႈဢၼ်။ ဢုပမႃႇ မၼ်းသဵင်တိင်ႇ သဵင်တွင်း သဵင်ႁႆႈ သဵင်ႁွင်ႉ သဵင်ၶူဝ် သဵင်ၵႂၢမ်း ၸႃႉၵႂႃႇၸိူဝ်းၼၼ်ႉၼႃႇ။ ဢၼ်မၼ်းၵႂႃႇသွႆးသပ်းၼၼ်ႉ ပတိၸ်ႉၸသမုပ်ႉပၢတ်ႈ ပေႃႇႁႃႉ ပေႃႇႁႃႉ။ ပေႃးမၼ်းငိၼ်းၵေႃႈ ပတိၸ်ႉၸသမုပ်ႉပၢတ်ႈ ပေႃႇယဝ်ႉၼေႃႈ။ ၸင်ႇဝႃႈ ပတိၸ်ႉၸ တေႃးတိၼ်ႇၸ သဵင် ၼေႃႈ၊ သေႃးတဝိၺႃႇၼံ ၸႂ်ႁူဢၼ်ပေႃႇယဝ်ႉ။ တိၼ်ႇၼံ တိင်ႇၵတိ ၽတ်ႉတေႃး တၢင်းသဵင်ႁႄ တၢင်းႁူ ၵႂႃႇထူပ်းတူၺ်းၵၼ် ၼေႃႈ။ သဵင်လႄႈႁူ ၵႂႃႇထူပ်းတိူဝ်ႉၵၼ်ႁႃႉ ၵဝ်ငိၼ်းႁႃႉ။ ၸင်ႇပႃးၵဝ်။ တိၼ်ႇၼၼ်ႇ တိင်ႇၵတိ ၽတ်ႉတေႃး ပေႃးၼႆ တင်းသဵင်လႄႈတင်းႁူ၊ ႁူၵေႃႈပဵၼ်ရုပ်ႈတြႃး၊ သဵင်ၵေႃႈပဵၼ်ရုပ်ႈတြႃး၊ ရုပ်ႈတြႃးသွင်ဢၼ် မႃးတုမ်ႉတိူဝ်ႉၵၼ် ၽတ်ႉတ ၼေႃႈ။ သဵင်လီ သုၶဝေႇတၼႃႇ၊ သဵင်ၸႃႉ တုၵ်ႉၶဝေႇတၼႃႇ၊ သဵင်ဢမ်ႇလီဢမ်ႇၸႃႉ ဢုပဵၵ်ႉၶဝေႇတၼႃႇ။ ဢမ်ႇပေႃးႁႃႉ။ ၸိူဝ်းၼႆႉၼႆႉ ၸင်ႇပႃးၵဝ်။ ၵွပ်ႈပိူဝ်ႈသဵင်လႄႈႁူ တုမ်ႉတိူဝ်ႉၺႃးၵၼ် ၸိူဝ်းၼႆႉ ၸင်ႇပေႃး ပေႃးၼႆ ၸင်ႇလွတ်ႈၵဝ်ႁိုဝ်။ မၼ်းမီးၵဝ် မီးမႂ်းၼေႃႈ။ ၵဝ်ငိၼ်းႁႃႉၼႆ ၸႂ်ႁူပေႃႇႁႃႉ ပေႃးၼႆ တေဝႃႈႁိုဝ်။ ၸႂ်ႁူပေႃႇၼႆႉ တင်းသဵင်လႄႈတင်းႁူ ထူပ်းတိူဝ်ႉၺႃးၵၼ် ၸႂ်ႁူပေႃႇ တီႈၵႅပ်ႈၵႅပ်ႈမၼ်းတႄႉၼေႃႈ။ ၸႂ်ႁူပေႃႇ ဢေႃႈ ၼႆႉၸႂ်ႁူပေႃႇ။ ၸႂ်ႁူပေႃႇ ပေႃးၼႆ မၼ်းတေပေႃႇလႆႈသေႇသေႇဢႃႈ။ ပေႃးငိၼ်းယဝ်ႉၵေႃႈ လူႉ၊ မိူဝ်ႈငိၼ်းၼၼ်ႉပဵၼ်၊ ပေႃးႁၢႆယဝ်ႉ မိူဝ်ႈငိၼ်းၼၼ်ႉပဵၼ်၊ ပေႃးႁၢႆယဝ်ႉ လူႉယဝ်ႉ။ မႃးႁႃတူဝ်မၼ်း ပေႃးၼႆ သဵင်ၼႆႉ ႁႃတူၺ်းလူး။ ၸၢင်ႈႁၼ်တူဝ် ဢမ်ႇႁၼ်။ ပဵၼ်ႁႄ လူႉႁႄ ၶျူဝ်း ဢမ်ႇၶျူဝ်းႁႃႉ။ ဢၼ်ႁဝ်းလၢတ်ႈမႃး ငိၼ်းမႃး ၸိူဝ်းၼႆႉ မီးယူႇႁႃႉ။ ပဵၼ်ႁႄ လူႉႁႄ ၶျူဝ်းႁႄ ပဵၼ်ႁႄ လူႉႁႄ ၶျူဝ်းႁႄ ၼႂ်းလေႃးၵလူင် ၸိူဝ်းၼႆႉၼႆႉ ၶျူဝ်းမႃးပွၵ်ႈပွင်ၵႃႈႁိုဝ် ပဵၼ်မႃးပွၵ်ႈပွင်ၵႃႈႁိုဝ် လူႉမႃးပွၵ်ႈပွင်ၵႃႈႁိုဝ် ၸင်ႇဢၢၼ်ႇလႆႈ။ ၽြႃးပဵၼ်ၸဝ်ႈဝႃႈ ဢီႈသင် ရုပ်ႈတြႃးပဵၼ်လူႉၼႆႉ ရုပ်ႈတြႃးပဵၼ်လူႉ ၸူဝ်ႈၽႅပ်ႉတႃ မိုၼ်းတႃယိင်ႈၵမ်းၼႆႉ ၵတိမၼ်း 5000 ၵႃႈႁိုဝ်။ ၸႂ်ဢွၼ်ႇဝူၼ်ႉမႅၼ်ႈ ၵဝ်ႁၵ်ႉမႂ်းၼႆ ၵမ်းဢွၼ်ႇၼိုင်ႈၼႆႉ ၵတိမၼ်းၵႃႈႁိုဝ်။ ယိင်ႈသႅၼ် 5000 ဢမ်ႇၸႂ်ႈ ယိင်ႈသႅၼ် လီၵူဝ်ဢႃႈ။ မၼ်းၼႆႉ တေဢမ်ႇၸမ်ၵၼ်ၼႃႇ ၽႅပ်ႉဢွၼ်ႇၵမ်းၵူၺ်း ႁဝ်းႁၵ်ႉသူၼႆ ၵမ်းၵူၺ်း ၵတိၵႃႈႁိုဝ်။ 100000။ ပေႃးႁၵ်ႉထႅင်ႈသွင်ၵမ်း ပေႃးၼႆ 200000။ မၼ်းႁဵတ်းတေဢမ်ႇၼႃလႃႇ ဢၼ်ႁူဝ်သႅၼ်ၼၼ်ႉလူး။ ၽြႃးပဵၼ်ၸဝ်ႈဝႃႈ ၸႂ်ၼႆႉ ပေႃႇယိင်ႈၵမ်းၼႆႉ ၵတိမၼ်းယိင်ႈသႅၼ် ပဵၼ်လူႉယိင်ႈသႅၼ်ဝႃႈ။ တူဝ်ၼႆႉ ပေႃႇယိင်ႈၵမ်း ပဵၼ်လူႉ ၵတိမၼ်းယိင်ႈ 5000 ဝႃႈ။ တူဝ်လူႉၼႆႉ လႆႈဝႆႉၵွၼ်ႇၼႃႇ 5000 ၵေႃႈ ဢမ်ႇပေႃးယၢပ်ႇ။ ၼၼ်ႉ ၸူဝ်ႈၵမ်းၵူၺ်းၵေႃႈ ႁၼ်သင် လီႁၵ်ႉယႃႉလႄႈ ပေႃးၼႆ ၵႃႈႁိုဝ်။ 100000 ဢႃႈ။ သင်ပေႃးလႆႈ ပေႃးၼႆၸိုင် မႃးထႅင်ႈဢဝ် 100000။ ၵဝ်တေၵျၢမ်ႇဢဝ် ပေႃးလႆႈ ပေႃးၼႆ မႃးထႅင်ႈဢဝ် 300000။ ဢေႃႈ ပေႃးမႃးႁႃတူၺ်းတြႃး ပေႃးၼႆၼႆႉ ထွမ်ႇလီလီ ပတိၸ်ႉၸသမုပ်ႉပၢတ်ႈ သွၼ်ႁႂ်ႈလႆႈလႆႈ ပေႃးၼႆၼႆႉ ပေႃးဢမ်ႇသွၼ်လႆႈဢၼ်ၼႆႉ ဢမ်ႇႁူႉလႆႈဢၼ်ၼႆႉ ပေႃးၼႆ တိတ်ႉထိဢမ်ႇပျူဝ်ႈဢႃႈ။ ပေႃးတိတ်ႉထိဢမ်ႇပျူဝ်ႈၵေႃႈ ဢပႄႇငရၢႆးဢမ်ႇပႄႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉၼႆႉ ပေႃးႁူႉပတိၸ်ႉၸသမုပ်ႉပၢတ်ႈၵူၺ်းၵေႃႈ ၽၵ်းတူငရၢႆးပႄႇ ဢတ်ႉတၸဵတ်ႉၸၢတ်ႈ ႁူႉလၢႆလၢႆၵူၺ်း ပႆႇၵျၢင်ႉ ၼေႃႈ။ ႁူႉလီလီယဝ်ႉ ပွင်ႇၸႂ်လီလီယဝ်ႉ ပႆႇၵျၢင်ႉႁၢင်ႈ ပေႃးၼႆ ၸဵတ်ႉၸၢတ်ႈ ဢမ်ႇၵႂႃႇငရၢႆးယဝ်ႉ။ ဢမ်ႇလီၸူမ်းႁႃႉ၊ ဢမ်ႇလီသွၼ်ႁႃႉ၊ ဢမ်ႇလီႁူႉႁႃႉ။ ၵူၺ်းၵႃႈ ၼၢၼ်းႁူႉၼႆႉ ထဝ်ႈယင်ႉသွၼ်ထမ်း သွၼ်ၼွၼ်းႁိုဝ် ပေႃးယမ်းလႆႈ။ ၸႂ်ႈ ယႃႇပေႁႂ်ႈပဵၼ်ၸိူင်ႉၼၼ်။ ဝႆႉၺၢၼ်ႇလႅတ်းလႅတ်း ဝႆႉၸႂ်လႅတ်းလႅတ်း ဝႆႉဢွၵ်းဢေႃလႅတ်းလႅတ်း သွၼ်ႁႂ်ႈလႆႈ။ မုၼ်ၸဝ်ႈၵေႃႈ ဢမ်ႇသွၼ်ဢဝ်လိူၼ်ဢဝ်ပီလႆႈ။ ပၢင်တြႃးႁဝ်း ၶႂ်ႈမီးလၢႆဝၼ်းၵူၺ်း၊ 10 ဝၼ်း 10 ဝၼ်း ပေႃးဢမ်ႇလႆႈ ပေႃးၼႆတႄႉ တေလႆႈၶိုၼ်းယူႇၵႃႈၶဝ်ႈဝႃႈၼႃႇ။ ၼၢႆးထဝ်ႈၶဝ် ယူႇၵေႃႈယူႇႁေ ဝႃႈမႃးသွၼ်လႆႈ သုတ်းတီႈၵျၢပ်ႈဢမ်ႇလႆႈလႄႈ ၸင်ႇၶိုၼ်းယူႇႁေလႄႈ ယိင်ႈတႃႇၵေႃႈ ဢမ်ႇပူၼ်ႉ 1500 ယဝ်ႉ။ ၸိူဝ်းၼႆႉၼႆႉ ႁွင်ႉဝႃႈဢီႈသင်၊ ဢႃႇယတၼၼေႃႈ၊ ဢႃႇယုင်ႇႁူၵ်းပႃးၼႆႉ ၵိုတ်းထႅင်ႈၵွၼ်ႇၼႃႇ။ မၼ်းပႆႇယဝ်ႉလူင်ၼႆႉၼေႃႈ၊ ၵေႃႈဢၶိင်ႇတႄႉ တဵမ်ဢဝ်ၼႆႉ၊ ဢၶိင်ႇတဵမ်ဢဝ်ၼေႃႈ။ ယိင်ႈဝၼ်းယိင်ႈဢိတ်း ပေႃးဢဝ်ၼမ် ပေႃးၼႆ ႁၢပ်ႇပႄႉ လႆႈ။